ပီတႆး 2090 ပၢႆ ပႅတ်ႇၼီႈ ပီၵေႃးၸႃႇ 1366 လိူၼ် 10 လွင်ႈ လႆႈမႃး 10 ၶမ်ႈ၊ ပီၶရိတ်ႉ 2004 လိူၼ်ဢွၵ်ႇထူဝ်ႇပႃႇ လႆႈမႃး 8 ဝၼ်း။ တၢင်ႇတီႈၵျွင်းၽြႃး လွႆတိုင်ၶမ်း ဝဵင်းမူႇၸေႊ ႁဝ်းၸဝ်ႈၶဝ် လႆႈမႃးပိုတ်ႇၽုၺ်ႇပၢင်တြႃး ဢုပ်ႇမုၼ်ထမ်းႁူမ်ႈသႃႇ ပွၵ်ႈၵမ်းၸဵတ်း ဝႃႈၸိူင်ႉၼႆလႄႈ ၶမ်ႈဝၼ်းမိူဝ်ႈၼႆႉ ၽွင်းမိူဝ်ႈသူၵေႃႈ ႁဝ်းႁႃး ပႆႇႁေႃးတြႃး ႁဝ်းပႆႇထွမ်ႇတြႃးၼၼ်ႉ ႁဝ်းဢွၼ်ၵၼ် သူင်ႇၼႆ ႁပ်ႉဢဝ်မဵတ်ႉတႃႇၵႂႃႇ။ ၵွပ်ႈပိူဝ်ႈၸိူင်ႉၼႆ ၸိူဝ်းမႃးထွမ်ႇတြႃးၶဝ် တင်းမူတ်းတင်းသဵင်ႈ ဢွၼ်ၵၼ်ႁွမ်းမိုဝ်းထွမ်ႇလီလီ ဝႃႈၸွမ်းလင်ႁဝ်းၸဝ်ႈ ပွၵ်ႈၼိုင်ႈယဝ်ႉၵေႃႈ ႁဝ်းၶိုၼ်းႁူမ်ႈၵၼ် သူင်ႇမဵတ်ႉတႃႇၸွမ်းၵၼ်ၵႂႃႇ သၢမ်ပွၵ်ႈၼႆ။ ဝၢႆးသေ သူင်ႇၼႆ ႁပ်ႉဢဝ်မဵတ်ႉတႃႇယဝ်ႉ ၸိူဝ်းမႃးထွမ်ႇတြႃး တင်းမူတ်းတင်းသဵင်ႈ ယေႃးၵီႇသင်ႇၶႃႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇၵူၼ်းၸၢႆး ဢိၵ်ႇလူၺ်ႈၵူၼ်းၸၢႆး ၸိူဝ်းမႃးထွမ်ႇတြႃးၶဝ် ပိၵ်ႉသမ်ႉဝႃႈ ၶႂ်ႈၼင်ႈၶႆႇၵူတ်ႇသေလႄႈ ထွမ်ႇတြႃးၵႂႃႇၼႆၵေႃႈ ၼင်ႈၶႆႇၵူတ်ႇသေ ထွမ်ႇဢဝ်တြႃးၵေႃႈလႆႈယူႇ။ ယေႃးၵီႇၸဝ်ႈၶဝ် ႁူမ်ႈလူၺ်ႈယေႃးၵီႇယိင်း ဢိၵ်ႇလူၺ်ႈၼၢင်းယိင်း ၸိူဝ်းမႃးထွမ်ႇတြႃးၶဝ်တႄႉၵေႃႈ ၸွမ်းၼင်ႇၾိင်ႈထုင်းႁဝ်းမီးဝႆႉၼႆ ႁဝ်းလူဝ်ႇမီးလွင်ႈတၢင်းယဵၼ်ငႄႈၼႆ ဢွၼ်ၵၼ်ၶုပ်ႉၶဝ်ႇသေ ထွမ်ႇဢဝ်တြႃးၵႂႃႇ။ ပေႃးဝႃႈၵူၼ်းမႃးၼႆ ၽႂ်ၽူႈလႂ်သေဢမ်ႇဝႃႈ ၽိုၼ်ႉသၢႆဝၢႆႇလူမ်သေ ထွမ်ႇဢဝ်တြႃး ဢၼ်ႁဝ်းၸဝ်ႈတေတေႇသၼႃႇၵႂႃႇၼႆႉလႆႈယူႇ။ မိူဝ်ႈၼႆႉ ႁဝ်းၸဝ်ႈတေမႃးသိုပ်ႇႁေႃးတြႃး မင်ႇၵလႃႇ 38 ပႃး ႁွတ်ႈၽႅဝ်ထိုင်မႃးၼႂ်း မင်ႇၵလႃႇမၢႆ 36 ၼႆႉ။ ၸွမ်းၼင်ႇ မင်ႇၵလႃႇမၢႆ 36 ၼႆႉ မုၼ်ၶမ်းၽြႃးပဵၼ်ၸဝ်ႈ ႁေႃးဝႆႉဝႃႈ ဢသေႃးၵမ်ႇ ၼႆႉ။ ဢသေႃးၵမ်ႇ ဢၼ်ဝႃႈၼၼ်ႉ လွင်ႈဢမ်ႇမီးတၢင်းမႆႈၸႂ်။ လွင်ႈဢမ်ႇမီးတၢင်းသင်ၵေႃႈ တၢင်းမႆႈၸႂ်ၼႆႉ သင်ဝႃႈဢမ်ႇမီးပေႃးၼႆၸိုင် ဢေႇတမ်ႇ မင်ႇၵလမုတ်ႉတမံ ၼႆႉ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉ တေဢမ်ႇလႆႈမီးတၢင်းမႆႈၸႂ်ၼႆႉ။ ပေႃးဝႃႈဢမ်ႇမီးတၢင်းမႆႈၸႂ်ၼႆ ၸႂ်ႁဝ်းလႆႈၵတ်းၵတ်းယဵၼ်ယဵၼ်ၵႂႃႇၼႆႉ မၼ်းပဵၼ်သင်ၼႆ ၶဝ်ႈပဵၼ်မင်ႇၵလႃႇလီယဝ်ႉ။ မင်ႇၵလႃႇမၢႆ 36 ၼႆႉၼႆႉ ပုၵ်ႉၵူဝ်ႇၵေႃႉဢၼ်ဢမ်ႇမီးတၢင်းမႆႈၸႂ်ၼၼ်ႉၼႆႉ ၼႆႉပဵၼ်လွင်ႈမင်ႇၵလႃႇလီယဝ်ႉဝႃႈ။ ၵမ်းၼႆႉ ၼႂ်းၵႃႈလေႃးၵ ၶူင်းၵၢင်လူင်ႁဝ်းၼႆႉၼႆႉ လွင်ႈလႄႈသေႃးၵ လွင်ႈမႆႈၸႂ်ၼႆႉၼႆႉ မီးဝႆႉ ႁင်းၽႂ်ႁင်းမၼ်းယဝ်ႉ။ ၸွင်ႇမီးႁႃႉ ဢမ်ႇမီးႁႃႉ။ မီးဢေႃႈ။ ဢၼ်ႁဝ်းယူႇၼႂ်းၶူင်းၵၢင်လေႃးၵလူင်ၼႆႉၼႆႉ ပဵၼ်ဢၼ်ႁွၼ်ႉၸႂ်မႆႈၸႂ် ၵုမ်ႇလႆႈမႆႈၸႂ် လွင်ႈၼိုင်ႈယဝ်ႉလွင်ႈၼိုင်ႈ။ ဢမ်ႇမီးၵေႃႈ လိူၵ်ႈလူၺ်ႈဢမ်ႇမီးၼၼ်ႉၼႆ မႆႈၸႂ်၊ မီးၼႆၵေႃႈ လိူၵ်ႈလူၺ်ႈမီးၼၼ်ႉၼႆ လႆႈမႆႈၸႂ်ၼႆႉ ဢမ်ႇလွတ်ႈလႆႈလွင်ႈတၢင်းသေႃးၵၼႆဝႃႈ။ တြႃးမင်ႇၵလႃႇ ဢၼ်ၽြႃးပဵၼ်ၸဝ်ႈႁေႃးမႃးၼႆႉတႄႉ ထူပ်းၺႃး လွင်ႈၶီ လွင်ႈလူႉ လွင်ႈသုမ်းၼႆၵေႃႈ သင်ဝႃႈႁဝ်းဢမ်ႇမီးလွင်ႈတၢင်းမႆႈၸႂ် ပေႃးၼႆၸိုင် ဢၼ်ၼႆႉ ၸႂ်ႁဝ်းၼႆႉ ၸၢင်ႈၶၢမ်ႇလႆႈ ပေႃးၼႆ ဢၼ်ၼႆႉ ၶဝ်ႈပဵၼ်မင်ႇၵလႃႇလီယဝ်ႉဝႃႈ။ သၼ်ႇတဝႃႇမၼ်း ႁဝ်းၵႃႉၵႃႉၵႃႉၶၢႆၶၢႆ ႁဝ်းသုမ်းၵႂႃႇဝႃႈၼႆ ႁဝ်းသမ်ႉတေၵုမ်ႇၵႂႃႇမႆႈၸႂ် ၶူဝ်းဢၼ်သုမ်းၵႂႃႇၼၼ်ႉၵေႃႈ မၼ်းဢမ်ႇလႆႈၶိုၼ်းၼေႃႈ။ ႁဝ်းသမ်ႉၶိုၼ်းၵႂႃႇသေလၢႆ ႁႂ်ႈမႆႈၸႂ်ၸွမ်းယူႇတိၵ်းတိၵ်းၼႆ ၸွင်ႇမၼ်းသမ်ႉတေမီးၽွၼ်းလီ။ ဢမ်ႇမီး။ ဢေႃႈ မၼ်းထုၵ်ႇသုမ်းဢႃႈ သုမ်းၵႂႃႇၵေႃႈ တိူင်းမၼ်းလႄႈ မိူဝ်ႈႁဝ်းၵိူတ်ႇၵေႃႈ ႁဝ်းဢမ်ႇပႃးမႃးသင် ၶိုၼ်းႁႃဢဝ်ၵႂႃႇၼႆ ႁဝ်းလူဝ်ႇၶိုၼ်းမီးဝႆႉၸႂ်ႁေ ၶတ်းၸႂ်ႁႃတူၺ်း။ ၵူၼ်းႁဝ်းၼႆႉ တၢင်းၶတ်းၸႂ်ႁဝ်း ဝီႇရိယႁဝ်းၼၼ်ႉ တေႃႇပေႃးတၢႆၵေႃႈ ႁဝ်းယင်းပႆႇၶျေႃႉဢႃႈ ၼေႃႈ။ တေႃႇပေႃးတၢႆၼႆၵေႃႈ ဢမ်ႇပဵၼ်လႆႈ ပွၵ်ႈၼိုင်ႈၵေႃႈ တေပဵၼ်ၵႂႃႇၼႆ။ မိူဝ်ႈၽၢၼ်ၵေႃႈမီး မိူဝ်ႈမီးၵေႃႈတေမီး။ ၶူဝ်းႁဝ်းလူႉယႂ်ႇသုမ်းၼမ်ၵႂႃႇၼႆၵေႃႈ ဢမ်ႇပဵၼ်သင်၊ မိူဝ်ႈႁဝ်းၵိူတ်ႇမႃးၵေႃႈ ဢမ်ႇပႃးသင်၊ ၶိုၼ်းမႄးႁႃဢဝ်ၵႂႃႇၼႆ။ သင်ၸိူဝ်ႉဝႃႈ ႁဝ်းသမ်ႉမေႃဝႆႉဝၢင်းၸႂ်ႁဝ်းၸိူင်ႉၼၼ်ၼႆ သုမ်းၵႂႃႇယဝ်ႉ လူႉသုမ်းၵႂႃႇယဝ်ႉၼႆ ပဵၼ်ၸႂ်မႆႈ ႁႂ်ႈဢမ်ႇၶႂ်ႈၵိၼ် ဢမ်ႇၶႂ်ႈယႅမ်ႉ ၼွၼ်းၵေႃႈဢမ်ႇလပ်း ၸႂ်ၸပ်းၶူဝ်းဢၼ်လူႉႁၢႆသုမ်းၵႂႃႇၼၼ်ႉ ႁဵတ်းၼႆတိၵ်းတိၵ်းၼႆ သမ်ႉတေတိူဝ်ႉမႃးသင်ၼႆ တိူဝ်ႉပႃး ပၢႆးယူႇလီၸဝ်ႈၵဝ်ႇ။ ၸွင်ႇတေတိူဝ်ႉပႃး တိူဝ်ႉပႃးပၢႆးယူႇလီ။ ပေႃးဝႃႈတိူဝ်ႉပႃးပၢႆးယူႇလီၸဝ်ႈၵဝ်ႇယဝ်ႉၼႆ ယေႃးၵႃႇၵေႃႈၸပ်းတူဝ် ၽႃၶိင်းမႃးယဝ်ႉၼႆ ၵူၼ်းၵေႃႉၼၼ်ႉ လွႆးလွႆး လွႆးလွႆးမႃး မၼ်းတေဢမ်ႇလုၵ်ႉလႆႈယဝ်ႉ။ ၸွင်ႇတေလုၵ်ႉလႆႈႁိုဝ်။ လုၵ်ႉလႆႈယဝ်ႉ။ ၶၢဝ်းယၢမ်းဢၼ်မၼ်းၶီငဝ်ယူႇၼၼ်ႉ ဝႆႉလွင်ႈၶီငဝ်ႁေ ဢေႃႈ ဢသေႃးၵမ်ႇ လွင်ႈလႆႈမီးတၢင်းၶီငဝ်ၼႆႉ ပဵၼ်မင်ႇၵလႃႇ။ ၽြႃးပဵၼ်ၸဝ်ႈဝႃႈ မဵဝ်းထုၵ်ႇသုမ်းၵေႃႈသုမ်း ဢမ်ႇၸႂ်ႈဝႃႈ ႁဝ်းၵေႃႉလဵဝ်သုမ်းလူၺ်ႈ လွင်ႈဢၼ်သုမ်းၼမ်ႁဝ်းၼႆႉ တင်းမီး ပိူၼ်ႈၼင်ႇၶိုၼ်းၶတ်းၸႂ်ၵႂႃႇ ပိူၼ်ႈဢမ်ႇၸႂ်လူႉၼႆ။ ဢၼ်ႁဝ်းၼႆႉ လႆႈမႃးသုမ်းဢၼ်တၢၼ်ႇၼႆႉၵူၺ်း လေႃးၵထမ်ႇဢၼ်ဝႃႈၼၼ်ႉ ပဵၼ်ႁိုဝ်ပဵၼ် ၶိုၼ်းမီးၸၢင်ႈၸႂ်ႁဝ်းဢေႃႈ ၶိုၼ်းမီးႁဵတ်းသၢင်ႈၵႂႃႇၼႆ ၼႆႉ လွင်ႈဝႆႉႁဝ်းမီးတၢင်းမႆႈၵေႃႈ ယႃႇပေႁႂ်ႈမၼ်းမႆႈႁႅင်းၼႃႇ ၽႅဝ်ၼၼ်ႉ။ ၼေႃႈ မႆႈလႃးလႃးၼႆတႄႉၵေႃႈ မဵဝ်းၸႂ်ပုထုၸိၼ်ႇ ၵူၼ်းႁိူၼ်းၼၼ်ႉဝႃႈၼၼ်တႄႉ ဢမ်ႇပဵၼ်လႆႈၵေႃႈ ၸွင်ႇတေပဵၼ်လႆႈ ဢမ်ႇပဵၼ်လႆႈ။ လွင်ႈလူၺ်ႈ တႃႇတေပဵၼ်မႃးတၢင်းမႆႈၼႆႉ မၼ်းမီးလွင်ႈတၢင်းမၼ်းႁႃႈပိူင်ဝႃႈ။ လွင်ႈတၢင်းမၼ်းလၢႆပိူင်ၵေႃႈ မၢႆၼိုင်ႈၼႆႉပဵၼ် ၺႃႇတိပျၢတ်ႈသၼႃႇ၊ မၢႆၼိုင်ႈၼႆႉပဵၼ်သင်ၵေႃႈ ၺႃႇတိပျၢတ်ႈသၼႃႇ ၸိူဝ်ႉၶိူဝ်းႁဝ်းလူႉၵႂႃႇၼၼ်ႉ ၼႆႁွင်ႉဝႃႈ ၼႂ်းၸိူဝ်ႉၶိူဝ်းၸဝ်ႈပီႈၸဝ်ႈၼွင်ႉႁဝ်း လူႉႁၢႆတၢႆၵႂႃႇ တူၵ်းသုမ်းၵႂႃႇၼၼ်ႉ ၼႆႉပဵၼ်ၺႃႇတိပျၢတ်ႈသၼႃႇၼႆႉ ၼႆႉၵေႃႈလႆႈမႆႈၸႂ် ၸွင်ႇလႆႈမႆႈၸႂ်ႁိုဝ်။ ၼႆႉလႆႈမႆႈၸႂ်။ သမ်ႉ ၽေႃးၵပျၢတ်ႈသၼႃႇဝႃႈ ၽေႃးၵပျၢတ်ႈသၼႃႇၼႆႉ ၶူဝ်းၶွင်ဢုတ်ႉၸႃႇႁဝ်း လူႉသုမ်းၵႂႃႇၼႆၵေႃႈ ၼႆႉၵေႃႈပဵၼ်လွင်ႈတၢင်းမႆႈၸႂ်ဝႃႈ ၸွင်ႇပဵၼ်ၼႃႇ ဢမ်ႇပဵၼ်ၼႃႇ။ မၢႆသၢမ်ၼႆႉသမ်ႉပဵၼ် ရေႃးၵပျၢတ်ႈသၼႃႇ ဝႃႈယေႃးၵႃႇၸပ်းတူဝ်ၽႃၶိင်း ယေႃးၵႃႇမႃးမိပ်ႇငႅၼ်းပၼ်ႁဝ်းယဝ်ႉၼႆ ၸဵပ်းတူဝ်ၸဵပ်းၶိင်း ယူႇဢမ်ႇသႃႇ ၵိၼ်ဢမ်ႇသိူဝ်း ဝၢၼ်ဢမ်ႇဝၢၼ် ၸိူဝ်းၼႆႉ ၼွၼ်းဢမ်ႇလပ်း ၸိူဝ်းၼႆႉ ယေႃးၵႃႇမႃးၸပ်းတူဝ်ၽႃၶိင်း ယေႃးၵႃႇမႃးမိပ်ႇငႅၼ်းပၼ်ႁဝ်းယဝ်ႉၼႆ ၼႆႉၵေႃႈလႆႈမႆႈၸႂ်ဝႃႈ ၸွင်ႇလႆႈမႆႈၸႂ်ႁႃႉ ဢမ်ႇလႆႈမႆႈၸႂ်။ မၢႆသီႇၼႆႉသမ်ႉပဵၼ် သီႇလပျၢတ်ႈသၼႃႇ သိၼ်ႁဝ်းလူႉလႅဝ် ဢီႈသင်ႁဝ်းလူႉလႅဝ်ၵေႃႈ ပေႃးဝႃႈသိၼ်ႁဝ်းလူႉလႅဝ် ႁဝ်းၵႂႃႇႁဵတ်းၽိတ်းသိၼ်ဢဝ်ၼႆၵေႃႈ ၼႆၵေႃႈလႆႈမႆႈၸႂ်ၼင်ႇၵဝ်ႇဝႃႈ။ သမ်ႉဝႃႈႁဝ်းၵႂႃႇဢဝ်တၢႆၵူၼ်းၼိုင်ႈၵေႃႉဢဝ်ၼႆ ၸွင်ႇလႆႈမႆႈၸႂ်ႁႃႉ ဢမ်ႇလႆႈမႆႈၸႂ်။ မႆႈၸႂ် ၵူဝ်ပိူၼ်ႈမႃးၸွမ်းသဵဝ်ႈၺွပ်းႁဝ်းၼႆ လႆႈမႆႈၸႂ်ၼႃႇ သီႇလပျၢတ်ႈသၼႃႇ။ တိတ်ႉထိပျၢတ်ႈသၼႃႇ မၢႆႁႃႈၼႆႉ မၢႆႁႃႈၼႆႉပဵၼ်သင်ၵေႃႈ တိတ်ႉထိပျၢတ်ႈသၼႃႇၼႆႉ ယုမ်ႇၽိတ်း ပေႃးယုမ်ႇၽိတ်းယဝ်ႉၼႆ ဢႃႇယုဝႃႇတႁဝ်းပဵၼ် သမ်ႇမႃႇတိတ်ႉထိယူႇလႄႈ ႁဝ်းၵႂႃႇယုမ်ႇၽိတ်းၼၼ်ႉၼႆၵေႃႈ တေလႆႈမႆႈၸႂ် ၸၢတ်ႈၼႆႉႁဵမ်ႇၵႃႈ ၸၢတ်ႈၼႃႈၵေႃႈ တေလႆႈမႆႈၸႂ်ပႃးၼႆ။ ၼႆၵေႃႈ တႃႇတေပဵၼ်လွင်ႈတၢင်း ႁူင်ၸႂ်မႆႈၸႂ်ၼၼ်ႉၼႆႉ မၼ်းမီးႁႃႈပိူင် မီးလၢႆပိူင်ၵေႃႈ ဢွၼ်ၵၼ်ဝႃႈၸွမ်းမၼ်းၼႆႉၼေႃႈ။ ၽေႃးၵပျၢတ်ႈသၼႃႇ၊ ၺႃႇတိပျၢတ်ႈသၼႃႇ၊ ရေႃးၵပျၢတ်ႈသၼႃႇ၊ သီႇလပျၢတ်ႈသၼႃႇ၊ တိတ်ႉထိပျၢတ်ႈသၼႃႇ။ ၼႆႉ ဢၼ်ႁဝ်းၵႆႉလႆႈဝႃႈ ပျၢတ်ႈသၼႃႇတြႃးႁႃႈပိူင် ဢၼ်ဝႃႈမၼ်းပဵၼ်ဢၼ်ၼႆႉၼေႃႈ။ မၼ်းၸိုဝ်ႈဝႃႈ ပျၢတ်ႈသၼႃႇတြႃးႁႃႈပိူင် ၸိုဝ်ႈပျၢတ်ႈသၼႃႇ ၼေႃႈ ပျၢတ်ႈသၼႃႇႁႃႉ ပျၢတ်ႈသၼႃႇႁႃႉ ပျၢတ်ႈသၼႃႇတြႃးႁႃႈပိူင်ၼႆႉ ၵမ်ႈၽွင်ႈၸိုဝ်ႈ ပျၢတ်ႈသၼႃႇတြႃးႁႃႈပိူင် မၼ်းၸိုဝ်ႈပျၢတ်ႈသၼႃႇၼႃႇ။ ၵႂၢမ်းဝႆႈၽြႃးႁဝ်းၼၼ်ႉ ၼၼ်ႉပႃးလွင်ႈ ပႄႇသီႇပိူင် ၵပ်းသၢမ်ပိူင် ႁဵင်းၵၢတ်ႈပႅတ်ႇပိူင်။ ဢၼ်ဝႃႈႁဵင်းၵၢတ်ႈပႅတ်ႇပိူင်ၼႆႉၵေႃႈ ၵမ်ႈၽွင်ႈၵေႃႈဝႃႈ ႁႅင်းၵၢတ်ႈပႅတ်ႇပိူင် မၼ်းၸိုဝ်ႈႁႅင်းၵၢတ်ႈၼႃႇ။ ႁဵင်းၼႆႉ မၼ်းပဵၼ်ဢွင်ႈတီႈယူႇၼႃႇ။ ႁဵင်းၵၢတ်ႈပႅတ်ႇပိူင် ၶဵၼ်လူင်ႁႃႈပိူင် ဝိပတိတြႃးသီႇပိူင် ပျၢတ်ႈသၼႃႇတြႃးႁႃႈပိူင်ၼႆႉ ပျၢတ်ႈသၼႃႇတြႃးႁႃႈပိူင်ၼႆႉ ဝႃႈထူပ်းၺႃးၼႆႉ ပဵၼ်တၢင်းမႆႈၸႂ်ၼႆႉ။ မိူၼ်ၸိူင်ႉႁဝ်းတူၺ်း ဢၼ်ၸဝ်ႈလၢတ်ႈၵႂႃႇဝၼ်းပုၼ်ႉ မိူၼ်ၸိူင်ႉၼင်ႇၼၢင်းၵိသႃႇၵေႃးတမီႇၼၼ်ႉၼႆႉ လုၵ်ႈၸၢႆးမၼ်းၼၢင်းတၢႆၵႂႃႇၼႆႉ မၼ်းၺႃးႁၢင်ႈၼႆႉ ၺႃးၺႃႇတိပျၢတ်ႈသၼႃႇ ၺႃးႁၢင်ႈၵေႃႈ ၺႃႇတိပျၢတ်ႈသၼႃႇ ပီႈၼွင်ႉၸိူဝ်ႉၶိူဝ်းလူႉၵႂႃႇ လုၵ်ႈဢူၵ်းၵၢင်တႂ်ႈ မၼ်းၼၢင်းလူႉလႅဝ်တၢႆၵႂႃႇၼႆႉ မၼ်းၼၢင်းမႆႈၸႂ်ႁႆႈ ၸွင်ႇႁႆႈႁႃႉ ဢမ်ႇႁႆႈႁႃႉ ၸွင်ႇမႆႈႁႃႉ ဢမ်ႇမႆႈႁႃႉ မႆႈ။ မိူၼ်ၸိူင်ႉၼင်ႇၼၢင်းပတႃႇသႃႇရီႇၼႆႉ ပတႃႇသႃႇရီႇ မၼ်းၼၢင်း တႄႉတႄႉလူး ပဵၼ်ပတႃႇသႃႇရႃႇၼႃႇ မၼ်းပဵၼ်ဢိတ်ႉထိလိင်ႇလူး ၵေႃႈ ပိူၼ်ႈဢွၼ်ၵၼ်ၸပ်းသူပ်းဝႃႈ ပတႃႇသႃႇရီႇ မၼ်းႁွင်ႉငၢႆႈ တႄႉတႄႉလူး ပဵၼ်ပတႃႇသႃႇရႃႇ။ မိူၼ်ၸိူင်ႉၼင်ႇၼၢင်းပတႃႇသႃႇရႃႇၼၼ်ႉ လုၵ်ႈၸၢႆးမၼ်း သွင်ၸၢႆးၵေႃႈတၢႆ ၽူဝ်မၼ်းၵေႃႈတၢႆ ပီႈဢၢႆႈမၼ်းၵေႃႈတၢႆ ပေႃႈမႄႈမၼ်းၵေႃႈတၢႆၼႆႉ ၸွင်ႇမၼ်းမႆႈႁႃႉ ဢမ်ႇမႆႈႁႃႉ မႆႈ။ သမ်ႉပေႃးယွင်ႇ ဢမ်ႇႁူႉ သိူဝ်ႈၶူဝ်း ဢမ်ႇပေႃး သမ်ႉပေႃးဢမ်ႇၸပ်းၼိူဝ်ႉၸပ်းတူဝ်ၼၼ်ႉၼႃႇ ၼေႃႈ လိုမ်းႁၢင်ႈလိုမ်းတူဝ် မႆႈပူၼ်ႉၵႂႃႇၼၼ်ႉ ဢၼ်ၼႆႉပဵၼ်သေႃးၵၼႆႉ။ ၵူၺ်းၵႃႈ တႃႇႁဝ်းတေဢမ်ႇလႆႈမီးလွင်ႈ ၺႃႇတိပျၢတ်ႈသၼႃႇ လူႉလႅဝ်မႃးၵေႃႈ ႁႂ်ႈႁဝ်းသမ်ႉပေႃးပႄႉၸႂ်လႆႈၼၼ်ႉၼႆႉ ႁဝ်းလူဝ်ႇလႆႈၽိုၵ်းဝႆႉ လူဝ်ႇလႆႈၽိုၵ်းဝႆႉဝႃႈ ယေႃးၵီႇႁဝ်းၶဝ် တေလႆႈႁဵတ်းသင်ဝႆႉၵေႃႈ တေလႆႈၽိုၵ်းဝႆႉ တေလႆႈႁိုဝ်ၽိုၵ်းဝႆႉၼႆႉ တေလႆႈဢဝ်လွင်ႈ မရၼသတိၼၼ်ႉ သႂ်ႇၸႂ်ဝႃႈ လွင်ႈလူၺ်ႈတၢင်းတၢႆၼႆႉ ႁဝ်းတေလႆႈၶုတ်းၶူၼ်ႉၵူႈဝၼ်းဝၼ်း ပေႃးႁဝ်းၶုတ်းၶူၼ်ႉၵူႈဝၼ်းဝၼ်း ဢေႃႈ လေႃးၵလူင်ၼႆႉ မၼ်းၵိုမ်းလူင် မရၼမေ တုဝံ ၸီဝိတံ အတုဝံ မရၼမေ ၽဝိတတိ ၸီဝိတံ ဢုပသိသတိ ၼႆႉ ဢေႃႈ လွင်ႈလူၺ်ႈတၢင်းတၢႆၼၼ်ႉၼႆႉ မၼ်းၵိုမ်း မီးတမ်ႈတီႈၵူႈၵေႃႉၵူႈၵူၼ်းယဝ်ႉၼႆႉ ၸွင်ႇမီးဢမ်ႇမီး။ ၸီဝိတႃႇ ဢတုဝုၼ်ႇ လွင်ႈလူၺ်ႈၸီဝိတ်ႉသၢႆၸႂ်ၵဝ်ၼႆႉ ဢမ်ႇမၼ်ႈၵိုမ်းလူင်ၼႆ။ ၸီဝိတ်ႉသၢႆၸႂ်ႁဝ်းၼႆႉ ၸွင်ႇမၼ်းမၼ်ႈၵိုမ်း။ မရၼံ မေ ၽဝိတ္တိ ဢေႃႈ တမ်ႈတီႈတူဝ်ၵဝ်ၼႆႉ မရၼ တၢင်းတၢႆဢၼ်ၼၼ်ႉ တေပဵၼ်မႃးယူႇဢမ်ႇႁၢင်ႉၼႆ။ ၸွင်ႇတေပဵၼ်ၼႃႇ ဢမ်ႇပဵၼ်ၼႃႇ။ ႁဝ်းလူဝ်ႇသႂ်ႇၸႂ်ၸိူင်ႉၼႆ တၢင်းတၢႆၼႆႉ လူဝ်ႇၶုၵ်းၸႂ်လႆႈမၼ်းသေႇသေႇ ၼေႃႈ။ ၸီဝိတႃႇ ဢုပသိစ္သတိ ဢေႃႈ ၸီဝိတ်ႉသၢႆၸႂ်ၵဝ်ၼႆႉ ဝၼ်းၼိုင်ႈၵေႃႈဝၼ်းၼိုင်ႈၼႆႉ မၼ်းတေယူတ်းၵဵင်ႈၵႂႃႇယူႇ မၼ်းတေသုတ်းသဵင်ႈၵႂႃႇယူႇ တေလႆႈတၢႆယူႇၼႆ။ ႁဝ်းလူဝ်ႇလႆႈဝူၼ်ႉဝႆႉၸိူင်ႉၼႆ။ ပေႃးႁဝ်းဝူၼ်ႉဝႆႉၸိူင်ႉၼႆထႃႈၼႆတႄႉ ႁဝ်းၵႂႃႇၺႃးၼႆၵေႃႈ မၼ်းတူၵ်းၸႂ်ႁဝ်း မၼ်းတေမေႃဝႆႉဝၢင်းၸႂ်ႁဝ်းၼႆႉ တေမၼ်ႈၵိုမ်းမႃးဝႃႈၼႆ။ ယေႃးၵီႇႁဝ်းၵေႃႈ ပေႃးၽိုၵ်းတူၺ်း ၽိုၵ်းတူၺ်းၼႆ ႁဝ်းထူပ်းမႃးၼႆ ႁဝ်းၸင်ႇတေႁူႉ လွင်ႈတၢင်းၸႂ်ႁဝ်းၼႆႉ မၼ်းၵၼ်ႈၵႅၼ်ႇမႃးလႆႈတၢၼ်ႇႁိုဝ်ၼႆ ႁဝ်းဢဝ်တြႃးၼႆႉ လပ်ႉပၼ် လပ်ႉပၼ်မၼ်း မၼ်းၸင်ႇတေၽၢႆမႃးၸႂ်ႁဝ်းၼႆႉ။ ႁဝ်းဢဝ်တြႃးၼႆႉ ႁွတ်ႈပၼ် ႁွတ်ႈပၼ်မၼ်း မၼ်းၸင်ႇတေၵႅၼ်ႇမႃး။ ပေႃးဢမ်ႇဢဝ်တြႃးႁွတ်ႈၼႆ ၸႂ်ၸဝ်ႈၵဝ်ႇၼႆႉ ၸွင်ႇတေၵႅၼ်ႇၶႅင်လႆႈ ၵႅၼ်ႇၶႅင်လႆႈ။ ၵမ်ႈၽွင်ႈၼႆႉ ဢမ်ႇႁူႉ ပေႃးႁဵတ်းၵၢၼ်ၵမ်ႇမထၢၼ်းၼႆႉ ၸႂ်ဢူၼ်ႈၼေႃႈ မႃးလီၵႂႃႇႁဵတ်း ဝႃႈၸိူင်ႉၼႆၵေႃႈ မီးယူႇၼႆၼႃႇ။ တီႈတႄႉ ႁဵတ်းၵၢၼ်ၵမ်ႇမထၢၼ်း ဝိပသ်သၼႃႇၼႆႉ ၸႂ်ၵႅၼ်ႇၶႅင်သေၼႆၵေႃႈ ဢမ်ႇမီးသင်ဢႃႈ ၼႆ။ ၶႃႈၵွၼ်ႇတွၼ်းဢွၼ် မိူဝ်ႈၵူႈပွၵ်ႈ မိူဝ်ႈပႆႇဢဝ်လွင်ႈၵတ်းယဵၼ်ၼၼ်ႉ မိူင်းတႆးႁဝ်း လွင်ႈဝိပသ်သၼႃႇၵမ်ႇမထၢၼ်း ပဵၼ်မႃးဢိတ်းဢွတ်းဢွတ်းၼႆ ၵူၼ်းမၢင်ၸိူဝ်းၼႆႉ ဢမ်ႇႁူႉပွင်ႇ၊ ၸိူဝ်းပဵၼ်ၶွမ်ႇမိဝ်ႇၼိတ်ႉၶဝ် ၵူၼ်းႁဵတ်းၵၢၼ်ပၢႆးမိူင်းၶဝ်ၸိူဝ်းၼႆႉ ၶဝ်ဝႃႈ ၵမ်ႇမထၢၼ်းၼႆႉ ဢမ်ႇလီ မၼ်းပဵၼ်ပရိယႄႇပိူၼ်ႈၼႃႇ ႁဵတ်းႁႂ်ႈသတ်းၸႂ်ၵူၼ်းႁဝ်းဢူၼ်ႈၵူၺ်းၼႆ။ တီႈတႄႉမၼ်းဢမ်ႇၸႂ်ႈ။ တေႃႇတူဝ်ၸဝ်ႈသြႃႇမိူင်းၼွင်ၼႆႉ မၼ်းၸဝ်ႈၼႄၵမ်ႇမထၢၼ်းမႃးၼႆ ၵူၼ်းထိူၼ်ႇၶဝ်ၼႆႉ ဢဝ်လိၵ်ႈလႅင်ႁေ တႅမ်ႈႁေမႃးပၼ်မၼ်း ၸဝ်ႈသြႃႇ ယႃႇပေမႃးၽုၺ်ႇၵမ်ႇမထၢၼ်းမိူင်းတႆးၼႆၼႆ။ ဢဝ်မၢၵ်ႇၵွင်ႈႁေ ႁေႃႇၸီႈႁေ သႂ်ႇမႃးပၼ်မၼ်းၵေႃႈ ႁဵတ်းဢိူဝ်ႈ။ ဢဝ်မၢၵ်ႇၽိတ်ႉၼႆႉ မၢၵ်ႇၽိတ်ႉလႅင်ၼႆႉ သႂ်ႇမႃးပဵၼ်လိၵ်ႈမႆႈၼႆၵႃႈ ပေႃးႁဵတ်းၼႆ တေလႆႈၺႃးတၢမ်ႇတၢႆၼႆ မၼ်းၸဝ်ႈႁဵတ်းၵႂႃႇ။ ၼႆႉပဵၼ်ၵၢၼ်ၽြႃးပဵၼ်ၸဝ်ႈ ဢမ်ႇသုတ်းဢမ်ႇႁူၼ်း ပိူၼ်ႈၶႂ်ႈဝႃႈဝႃႈၼႆ မၼ်းၸဝ်ႈႁဵတ်းၵႂႃႇ။ လွင်ႈဝႃႈၵမ်ႇမထၢၼ်းၼၼ်ႉဝႃႈၼၼ်ႉ မၼ်းပဵၼ်ပုၼ်ႈတႃႇႁင်ၼႆ ပဵၼ်ပုၼ်ႈတႃႇၸႂ်ၵႅၼ်ႇ။ တႄႇဝႃႈ ႁဝ်းလူဝ်ႇလႆႈၽိုၵ်းဝႆႉ မရၼသတိ လွင်ႈလူၺ်ႈတၢင်းတၢႆၼႆႉ ပေႃးႁဝ်းသတိဝႆႉသေႇသေႇ ၶုၵ်းၶူၼ်း ဢဝ်သႂ်ႇၸႂ်သေႇသေႇၼႆ ႁဝ်းထူပ်းမႃးၵေႃႈ ႁဝ်းဢမ်ႇပေႃးလႆႈတူၵ်းၸႂ်လႆႈတိုၼ်ႇဝႃႈ။ မိူၼ်ၼင်ႇယေႃးၵီႇႁဝ်းၶဝ် ႁဝ်းမီးသတိတြႃး ႁဝ်းတေပႆဢွၵ်ႇၵႂႃႇတီႈၽၵ်းတူၼၼ်ႉၼႆ ၼေႃႈ၊ ႁဝ်းတေပႆဢွၵ်ႇၵႂႃႇတီႈၼႃႈၽၵ်းတူၼၼ်ႉ ၵူၼ်းၵွင်ႈသမ်ႉပၢႆႈတဵတ်ႇပၢႆႈမႅပ်ႇဝႆႉ ႁဝ်းၵိုင်ႉၵၢင်ႉဢွၵ်ႇၵႂႃႇ မၼ်းမႃးထိုတ်းပၼ်ႁဝ်းၼႆ ၸွင်ႇႁဝ်းတေတူၵ်းၸႂ် ၸွင်ႇႁဝ်းတေတိုၼ်ႇ တိုၼ်ႇ ၽၼ်ပေႃးၶႂ်ႈပၢႆႈဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ ပေႃးတူၵ်းၸႂ်သမ်ႉ တေဝႃႈၸိူင်ႉႁိုဝ်။ ဢႃႈ မႄႈဢိူၺ်း ၼႆၼေႃႈ။ တၢင်းၶႅၼ်းၼႃႇ ပေႃးႁွင်ႉဝႃႈ မႄႈဢိူၺ်း ၼႆၼေႃႈ။ ၵမ်းႁွင်ႉတူၵ်းၸႂ်ၵေႃႈ ၸႂ်ၸပ်းႁၢင်ၵေႃႈ ဢလူဝ်ႇ ၵလႃးၵၢင်ၶူၼ် ၼႆၵေႃႈဝႃႈ။ သဵင်တူၵ်းၸႂ်ၵူၼ်းၼေႃႈ ဢမ်ႇမိူၼ်ၵၼ်။ ၵူၺ်းၵႃႈ ဢၼ်ၸဝ်ႈဢမ်ႇလိုမ်းလႆႈ ပွၵ်ႈၼွင်ႉတူၵ်းၸႂ်ၼႆႉ ၵူၼ်းၼေႃႈ ၼိုင်ႈၵေႃႉဝႃႈၼင်ႇမဵဝ်း။ ပေႃးပဵၼ်ၶႄႇတႄႉ ၶဝ်ဝႃႈ ဢမႃးမႃး ၼႆၼေႃႈ။ ပေႃးပဵၼ်တႆးမၢဝ်းတႄႉ ၵမ်ႈၼမ်ၼမ်တႄႉ သဵင်တႆးမၢဝ်းတူၵ်းၸႂ်ၼႆႉၵေႃႈ ဢမ်ႇမိူၼ်ပိူၼ်ႈ။ ၸႃႇတိၼႆႉ မၼ်းဢွၵ်ႇဢႃႈ။ ပေႃးၵႂႃႇတူၵ်းၸႂ် သဵင်တႆးမၢဝ်းတူၵ်းၸႂ်ၼႆႉဝႃႈ ဢလႆး ၼႆႉ ၼႆႉပဵၼ်သဵင်တႆးမၢဝ်းဢႃႈ။ ၼႆႉပဵၼ်သဵင်တႆးမၢဝ်း။ ပေႃးၶႄႇတႄႉ ဢမႃးမႃး ဢယႃႇယႃႇ ၶဝ်ဝႃႈၸိူင်ႉၼႆ။ ပေႃးပဵၼ်မၢၼ်ႈၼႆႉ ၶဝ်တေဝႃႈ ဢမလေး ၼႆၼေႃႈ။ မၼ်းမိူၼ်ၵၼ်ၼႃႇ။ ၵူၺ်းၵႃႈ မၼ်းၸဝ်ႈၵေႃႈ တိုၼ်ႇၸေႃး ႁဝ်းၼၢႆးၵွင်ႈ မၼ်းတူၵ်းၸႂ်ၸိူင်ႉႁိုဝ်ၼႆ တီႈတၢင်ႉယၢၼ်းဢၼ်ၼၼ်ႉ ၸဝ်ႈတိုၵ်ႉၼုင်ႈၸၢင်ႉ တိုၵ်ႉလႆႈ 2 ဝႃႇ ဢၼ်ၼၼ်ႉ ၶဝ်သမ်ႉပၢင်းႁဝ်း မိူဝ်းၵိၼ်သွမ်း ၼႂ်းတပ်ႉ 33 ၵၢင်ၼႂ် ၸဝ်ႈၵတ်းၵေႃႈၵတ်းႁေ ၶဝ်သမ်ႉမႃးလဵင်ႉၸႃႇသၢၼ်ႇ လဵင်ႉၸႃႇသၢၼ်ႇၼႆႉ သမ်ႉဢဝ်ၸေႃႉမႄႈလူင် ၼႃၼႃသႂ်ႇ ဢမ်ႇၸေႃႉၵိၼ်လႆႈ ၸေႃႉၵမ်းလႂ်ၵေႃႈ ၶိုၼ်းယႃႇတူၵ်းတိၵ်းတိၵ်းဢႃႈ ၵိုတ်းၼမ်ႉၵေႃႈလႆမႃးၵေႃႈ သူတ်ႉၵိၼ်ၼမ်ႉတိၵ်းတိၵ်းၵူၺ်း။ မဵဝ်းမၢၼ်ႈၼႆႉ ၶဝ်သမ်ႉမေႃၼႃႇ ပေႃးပိူၼ်ႈၵိၼ်ၼေႃႈ သုင်ၼေႃႈ လႆႈၶႃႈ သုင်ဢွၼ်ႇၶႃႈ ယႃႇပေဢၢၼ်းၼႃႇၶႃႈ ၶဝ်မႃးယူႇႁိမ်းပိူၼ်ႈၼႆႉ မႃးပႂ်ႉလွမ်တူၺ်း ၵမ်းၼႆႉ ၸဝ်ႈလူင်ပၢင်ႇ သမ်ႉယိပ်းတင်းၸေႃႉမႄႈ ၶဝ်သမ်ႉသႂ်ႇတင်းဝၢၼ်ႇမႄႈလူင်ၼႆႉ မၼ်းၸဝ်ႈယိပ်း ၵူၼ်းသမ်ႉတိုၵ်ႉယဵၼ်ဝႆႉ မၼ်းဢဝ်ၸေႃႉယႃႇတူၵ်းၵႂႃႇၵလၢင်ႇၼႆႉ ယႃႇတူၵ်းပႆလႃႈ မၼ်းတူၵ်းဢဝ်ၼႆ ၼၢႆးမၢၼ်ႈၼၼ်ႉ မၼ်းၵေႃႈၼင်ႈႁိမ်း ဢမ်ႇပေႃးၸမ် ဢမ်ႇပေႃးၵႆၸဝ်ႈဢေႃႈ မၼ်းၵေႃႈလွမ်တူၺ်းၸဝ်ႈၶဝ်သုင်းမႃး ဢၢင်ႈႁိုဝ်ယိုဝ်းဢၢင်ႈသင် မၼ်းသမ်ႉပဵၼ်ၵူၼ်းၵၢင်ဢႃႈ ၵမ်းၼႆႉ ပေႃးဝႃႈၸေႃႉယႃႇတူၵ်းၵေႃႈ ၵလၢင်ႇၼႆ မၼ်းၵေႃႈႁွင်ႉဝႃႈ ဢမလေး မၼ်းၵေႃႈဝႃႈ ၵေႃႈမၼ်းသမ်ႉသႂ်ႇပႃးၸႃႇသဵတ်ႈၼႃႇ သမ်ႉသႂ်ႇဝႃႈ ပေႃးၸေႃႉၼႆႉ ယႃႇတူၵ်းၵလၢင်ႇၼႆ မၼ်းဝႃႈ ဢမလေး ၽူင်းၵျီးၼႆႉ ငႃႈတေမီးၼေႃႈ။ ပိူၼ်ႈဢွၼ်ၵၼ်ၶူဝ်ပိူၼ်ႈမၼ်း ႁဝ်းၵေႃႈဢမ်ႇပဵၼ်ၵိၼ်ၸႃႇသၢၼ်ႇၼႆႉ မၼ်းၼၼ်ႉပေႃးၵႃႈလႆႈဢႃႈ။ ဢၼ်ၼႆႉ ႁဝ်းလၢတ်ႈသဵင်တူၵ်းၸႂ်ၵၼ်ၼေႃႈ။ သင်ဝႃႈ ႁဝ်းဢမ်ႇၽၢင်ႉ ဢမ်ႇထိူမ်ဝႆႉ ဢမ်ႇသတိဝႆႉ ႁဝ်းဢွၵ်ႇၵႂႃႇတီႈႁိမ်းၼႃႈၽၵ်းတူၼၼ်ႉ ၵူၼ်းၵေႃႉၼိုင်ႈ ပႂ်ႉထိူတ်းႁဝ်း ပေႃးၼႆၸိုင် ၸွင်ႇႁဝ်းတေတူၵ်းၸႂ် တူၵ်းၸႂ်တႄႉတႄႉဝႃႈဝႃႈ ႁူဝ်ၸႂ်ပေႃးတွတ်ႇပိုၵ်းပိုၵ်းဢဝ်။ ၵူၺ်းၵႃႈ သင်ဝႃႈႁဝ်းႁူႉဝႆႉ ၵူၼ်းၵေႃႉၼႆႉ မိူဝ်ႈမၼ်းလွမ်လွမ်လႅမ်လႅမ်ဢေႃႈ ၵႂႃႇပၢႆႈမႅပ်ႇဝႆႉ တီႈႁိမ်းၸွၵ်ႉၽၵ်းတူၼၼ်ႉၵေႃႈ ႁဝ်းႁူႉယူႇၼႆ ႁဝ်းသတိႁေၵႂႃႇ မၼ်းမႃးထိူတ်းႁဝ်းႁိူၺ်းၼႆ ၼေႃႈ ၸွင်ႇႁဝ်းတေတူၵ်းၸႂ်တၢၼ်ႇမိူဝ်ႈၵႆႈၼၼ်ႉၼေႃႈ။ တူၵ်းၸႂ် ၵဝ်ႁူႉယူႇ မိူဝ်ႈမီးၵႃႈၼႆႉ ၶႂ်ႈၶူဝ်ဝႆႉ ၼႆၼႆႉၼႃႇ။ ႁႂ်ႈမၼ်းပဵၼ်ၸိူင်ႉၼႆ ၸင်ႇဝႃႈ မရၼ လွင်ႈတၢင်းတၢႆၼႆႉ ပေႃးၶုၵ်းၶူၼ်ႉဝႆႉသေႇသေႇ ဢေႃႈ လွင်ႈလူၺ်ႈတၢင်းတၢႆၼႆႉ တီႈၵဝ်ၵေႃႈတေပဵၼ် တီႈဢူႈၵေႃႈတေပဵၼ် တီႈမႄႈၵေႃႈတေပဵၼ် တီႈလုၵ်ႈၵေႃႈတေပဵၼ် တီႈမေးၵေႃႈတေပဵၼ် တီႈၽူဝ်ၵေႃႈတေပဵၼ် ဢေႃႈ ၵူၼ်းၼႂ်းလေႃးၵႃႉၶူင်းၵၢင်ၼႆႉ လွင်ႈလူၺ်ႈတၢင်းတၢႆၼႆႉ သူငေႃးမိုဝ်းပႆႇတၼ်းလႅၼ်ႈ လႅၼ်ႈမိုဝ်းပႆႇတၼ်းငေႃးၼႆႉ ၸၢင်ႈမႃး ၼႆ ႁဝ်းလူဝ်ႇလႆႈသတိဝႆႉ။ ၵူၼ်းႁဝ်းၼႆႉ ဢၼ်တူၵ်းၸႂ်ယႂ်ႇသေပိူၼ်ႈၼႆႉ ပဵၼ်ဢီႈသင်ၼႆ ပဵၼ်ဢၼ်ၵူဝ်တၢႆၼႆႉ ၼေႃႈ။ ပေႃးဝႃႈထိုင်မႃးႁိမ်းၸမ်တေတၢႆၼႆႉ ၼႆ တူၵ်းၸႂ်ႁင်းၽႂ်ႁင်းမၼ်းၼႃႇ။ ၸွင်ႇတူၵ်းၸႂ် ဢမ်ႇတူၵ်းၸႂ်၊ တူၵ်းၸႂ်ၼႆႉ တူၵ်းၸႂ်ႁင်းၽႂ်ႁင်းမၼ်း။ ၸင်ႇဝႃႈႁဝ်းၶီႇၵႃးၵႂႃႇၼႆႉ ၵႃးႁဝ်းလဵပ်ႈၸမ်ၽင်ႇႁိုၵ်းဢိတ်းၼေႃႈ ၸႂ်ႁဝ်းၸွင်ႇႁိူတ်ႇဢႃႈ ဢမ်ႇႁိူတ်ႇဢႃႈ။ ၸႂ်ႁိူတ်ႇႁဵတ်းသင်ၼႆ မၼ်းၵူဝ်တၢႆၼၼ်ႉၼႃႇ ၸွင်ႇၸႂ်ႈ ဢမ်ႇၸႂ်ႈ။ မၼ်းတူၵ်းၸႂ်ၼႃႇ။ ၵမ်းမႃးၸဝ်ႈၵႃး မၼ်းဢမ်ႇႁူႉလီလီ တၢႆၸႃႉမႂ်း ႁဝ်းတေဝႃႈၼႆ တီႈမၼ်းၼႃႇၼႃႇ။ ၼႆႉ ႁဝ်းတူၵ်းၸႂ်ၼႆႉ ၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈႁဝ်းတိုၵ်ႉမီးၸႂ်ၵူဝ်ဢႃႈ။ ၵွပ်ႈပိူဝ်ႈမီးသင်ၵေႃႈ သင်ဝႃႈ မရၼ လွင်ႈလႆႈဢသေႃးၵမ်ႇ တႃႇတေယႃႇပေႁႂ်ႈလႆႈမႆႈၸႂ် ၵွပ်ႈၺႃႇတိပႅတ်ႉသၼ ပီႈၼွင်ႉၸိူဝ်ႉႁိူဝ်ႇငိူၼ်ႈၶႆးႁဝ်းလူႉၵႂႃႇၼၼ်ႉ ယႃႇပေႁႂ်ႈလႆႈမႆႈၸႂ်ႁႅင်းၼၼ်ႉ ဝႃႈၼႆၸိုင် ႁဝ်းတေလႆႈႁဵတ်းႁိုဝ်ဝႃႈၼႆ တေလႆႈသႂ်ႇၸႂ်ဝႆႉ။ မိူၼ်ၼင်ႇၼေႃႇၶမ်းၽြႃးပဵၼ်ၸဝ်ႈၶဝ် ၸၢတ်ႈၼိုင်ႈၼႆႉ ၶဝ်ပေႃႈမႄႈလုၵ်ႈ ၶဝ်မီးႁူၵ်းၵေႃႉ ပႃးၶႃႈၸႂ်ႉၶဝ်ဢေႃႈ ယူႇသဝ်းတီႈႁိမ်းသၢပ်ႇဝဵင်းပႃႇရႃႇၼသီႇ ႁဵတ်းႁႆႈ ႁဵတ်းၼႃး ႁႂ်ႈလဵင်ႉတွင်ႉၶဝ်။ ဢူႈၶဝ်ၼၼ်ႉ သင်ဝႆႉ ႁဵတ်းၵၢၼ်တၢင်းလူႇလႄႈ ႁပ်ႉသိၼ် ႁႃမၼ်ႈၵိုမ်းႁင်းၽႂ်ႁင်းမၼ်းလႄႈ လွင်ႈလူၺ်ႈတၢင်းတၢႆၼႆႉ ဢဝ်သႂ်ႇၸႂ်လႄႈ ႁဝ်းၸိူဝ်းၼႆႉၼေႃႈ မႃးၺႃးၵၼ်ၵေႃႈ ႁူႉၵႃႈတေတၢႆယူႇဝၼ်းၼိုင်ႈဢေႃႈၼႆ သတိႁင်းၽႂ်ႁင်းမၼ်း ၶုၵ်းၶူၼ်ႉဢဝ်သႂ်ႇၸႂ်ၵူႈဝၼ်းဝၼ်းၼႃႇၼႆ ပေႃႈၶဝ်သင်ႇသွၼ်ၶဝ်ဝႆႉ ၶဝ်ၵေႃႈဢဝ်သႂ်ႇၸႂ်ဝႆႉၵူႈၵေႃႉ။ ထိုင်ၼင်ႇဝၼ်းၼိုင်ႈ ပေႃႈၶဝ်ၼႆႉၵႂႃႇ တင်းလုၵ်ႈၸၢႆးမၼ်းၼႆႉၵႂႃႇၼႃး လုၵ်ႈၸၢႆးၵေႃႈ ၵႂႃႇၽဵဝ်ႈၼႃးၵေႃႈ ဢဝ်ၽိူင်းဢွၼ်ႇသင်ဢွၼ်ႇမႃးၸုတ်ႇ ယိုဝ်းဢွၼ်ႇယုပ်ႈယဝ်ႉၼႃႇ မႃးၸုတ်ႇ ၸုတ်ႇၾႆးႁိမ်းလွၼ်ပူၵ်ႇၼၼ်ႉ ၾႆးမႆႈႁေ ၵွၼ်းၾႆးၸူးၵႂႃႇမိုတ်းသႂ်ႇ ငူးဢၼ်မီးၼႂ်းလွၼ်ပူၵ်ႇၼၼ်ႉၼႃႇ ငူးၸူးၸလမ်ဢွၵ်ႇမႃးသၵ်းပၼ်လုၵ်ႈၸၢႆးမၼ်း တၢႆၵႂႃႇပႅတ်ႈၵမ်းလဵဝ်။ ငူးၵေႃႈ ၵွင်ႉမၼ်းၵႅမ်ၼႃႇ တၢႆပႅတ်ႈ။ ပေႃႈၶဝ်ဢဵၼ်မႃးတူၺ်း ဢူဝ်း လုၵ်ႈၸၢႆးၵေႃႈ ပဵၼ်သင်ၼႆၼႆ ၽိူဝ်ႇဝႃႈမႃးတူၺ်းၼႆ လုၵ်ႈၸၢႆးတၢႆပႅတ်ႈယဝ်ႉ။ မၼ်းၵေႃႈ ဢၢႆႈၼႆႉ တၢႆပႅတ်ႈယဝ်ႉၼႆ မၼ်းဢမ်ႇမႆႈၸႂ်။ ၵွပ်ႈပိူဝ်ႈသင်ၼႆ မၼ်းသႂ်ႇၸႂ်ဝႆႉသေႇသေႇ ဢေႃႈ ဢမ်ႇလွတ်ႈတၢႆသေၵေႃႉ ႁဝ်းၸိူဝ်းၼႆႉ သႂ်ႇၸႂ်ဝႆႉၸိူင်ႉၼၼ်။ လုၵ်ႈၸၢႆးတၢႆယဝ်ႉ မၼ်းလူဝ်ႇထႆၼႃးၼႆ မၼ်းၵေႃႈ ၵႂႃႇယွင်ႈဢဝ်တူဝ်လုၵ်ႈၸၢႆးမႃးဝႆႉႁိမ်းငဝ်ႈမႆႉ တီႈၼင်ႈၵိၼ်ၼမ်ႉၼိင်ႈၶူမ်ၼၼ်ႉ ဝႆႉႁေ ဢဝ်မွၼ်ႁူဝ် ဢဝ်တုမ်ႇမႆႉဢွၼ်ႇမွၼ်ပၼ်ႁူဝ်မၼ်း ႁႂ်ႈတမ်းဝႆႉႁေ ဝႆႉႁဵတ်းၼၼ်ၼႃႇ။ သမ်ႉၶိုၼ်းသိုပ်ႇႁဵတ်းသင်ၼႃႇ သိုပ်ႇထႆၼႃးမၼ်းဝႃႈ သိုပ်ႇထႆၼႃးမၼ်း။ သမ်ႉႁၼ်ၵူၼ်းႁိမ်းႁိူၼ်းၶဝ်ၵေႃႈ တေပွၵ်ႈမိူဝ်း မိူဝ်းတေမိူဝ်းတၢင်းႁိူၼ်းၼႃႇ ပေႃးမိူဝ်း လၢတ်ႈပၼ်ၼၢႆးပုင်ႇၼႃး ႁႂ်ႈၶဝ်ဢွၼ်ၵၼ်ဢၢပ်ႇၼမ်ႉ လၢႆႈၶူဝ်းမႂ်ႇႁေ မႃးတီႈၼႃးမူတ်းမူတ်း။ ၵူၺ်းၵႃႈ ပေႃးဢဝ်ၶဝ်ႈမႃးၼႆ ၵူႈဝၼ်းၼႆႉ ၶဝ်ဢဝ်မႃးတႃႇသွင်ၵေႃႉ ဢဝ်မႃးတႃႇၵေႃႉၼိုင်ႈဝႆႉၵေႃႈလႆႈယဝ်ႉၼႆ သင်ႇမိူဝ်းၸိူင်ႉၼႆဝႃႈ။ ၵူၼ်းဢၼ်ပွၵ်ႈမိူဝ်းၼၼ်ႉၵေႃႈ ဢမ်ႇထၢမ်သင် မိူဝ်းၵေႃႈမိူဝ်းလၢတ်ႈၼၢႆးပုင်ႇၼႃး မိူဝ်ႈၼႆႉ ဢဝ်ၶဝ်ႈၵႂႃႇပုၼ်ႈတႃႇၵေႃႉၵူၺ်းဝႃႈ ၸိူဝ်းသူတင်းမူတ်းတင်းသဵင်ႈၵေႃႈ ဢွၼ်ၵၼ်ဢၢပ်ႇၼမ်ႉႁေ ၼုင်ႈၶူဝ်းမႂ်ႇႁေ ဢွၼ်ၵၼ်ၵႂႃႇတီႈၼႃးဝႃႈ။ ၼၢႆးပုင်ႇၼႃးၼႆႉၵေႃႈႁူႉ ဢၼ်ၵေႃႉသင်ႇမႃးၼႆႉ ပဵၼ်ၽႂ်ၼႆ ပဵၼ်ဢူႈလုၵ်ႈဢွၼ်ႇ ဝႃႈၸိူင်ႉၼႆ။ ဢေႃႈ ပေႃးၼႆ လုၵ်ႈၸၢႆးၶဝ်တၢႆဢေႃႈၼႆ ၼၢႆးၼႆႉႁူႉၵမ်းလဵဝ်ဢႃႈ။ မၼ်းၵေႃႈလၢတ်ႈလုၵ်ႈပႂ်ႉမၼ်း လၢတ်ႈလုၵ်ႈယိင်းမၼ်း လၢတ်ႈပႃးၶႃႈၸႂ်ႉမၼ်းၼႆႉ ၵႂႃႇႁဝ်းၵႂႃႇၼႆ။ ၶဝ်ၸိူဝ်းၼၼ်ႉၵေႃႈ ဢွၼ်ၵၼ်ၽႅဝ်မႃး ၶဝ်ဢမ်ႇႁႆႈသေၵေႃႉ ဢမ်ႇႁႆႈသေၵေႃႉ။ ၵူၺ်းၵႃႈ ၵၢပ်ႈပၢၼ်တေႃႈလဵဝ်ၼႆႉ သမ်ႉယၢပ်ႇဝႆႉၵေႃႈ ပေႃးဢမ်ႇႁႆႈၼႆ သမ်ႉဢမ်ႇလႆႈ သမ်ႉဢွၼ်ၵၼ်သေ ဝႃႈၼၼ်ၼႃႇ။ တူၺ်းလူးဝႃႈ ဢူႈမႄႈတၢႆ ဢမ်ႇႁႆႈဝႃႈ ဢၼ်ၼႆႉၵေႃႈ ဢမ်ႇႁူႉလွင်ႈႁႅမ်ဝႃႈၸိူင်ႉၼႆ။ ယၢမ်းတီႈပိူၼ်ႈၸႂ်ၵၼ် ၶဝ်ဢမ်ႇႁူႉၼေႃႈ။ ၼႆႉသမ်ႉဢွၼ်ၵၼ်သေၵၼ်ၼႃႇ။ တီႈတႄႉ ႁဝ်းလူဝ်ႇပဵၼ်လေႃးၵထမ်ႇၼႃႇ လူဝ်ႇၶၢမ်ႇၼႃႇ ဢသေႃးၵမ်ႇ မီးတၢင်းမႆႈၼႃႇ။ ၶဝ်ပေႃႈမႄႈလုၵ်ႈၼႆႉ ၽႂ်ၵေႃႉၼိုင်ႈၵေႃႈ ၼမ်ႉတႃဢမ်ႇတူၵ်း။ ၶဝ်ဢဝ်ၶဝ်ႈမႃးသူင်ႇပၼ်မၼ်းၼႆႉ ၶိင်းပုင်ႇၼႃး ထႆၼႃးၼၼ်ႉၵေႃႈ မၼ်းၵေႃႈၼင်ႈၵိၼ်ၶဝ်ႈ ႁိမ်းလုၵ်ႈၸၢႆးမၼ်းၼႃႇ ၼင်ႈႁႂ်ႈၵိၼ်ယူႇၼႃႇ ၵၢၼ်မၼ်းဢမ်ႇလူႉ။ ၸၢမ်းဝႃႈပဵၼ်တၢင်ႇၵေႃႉၼႆ လုၵ်ႈၵဝ်တၢႆယဝ်ႉၼႆ ၸွင်ႇတေပဵၼ်ထႆၼႃးယဝ်ႉ၊ ၸွင်ႇတေၵိၼ်ၶဝ်ႈ။ ဢမ်ႇၵိၼ်ဢေႃႈ၊ ၵုမ်ႇႁႆႈႁႆႈမႆႈမႆႈၵၼ်ၼႃႇ၊ ဢမ်ႇမီးတၢင်းမႆႈႁၢင်ႈၵိၼ်ၶဝ်ႈဢေႈ။ ယဝ်ႉလီလီငၢမ်းငၢမ်း ၼႆႉ လုၵ်ႈၸၢႆးႁဝ်းၼႆႉ ငူးသၵ်းတၢႆဢေႃႈလူး၊ မၼ်းတၢႆဢေႃႈ။ ၸွမ်းၼင်ႇပုၼ်ႈၽွၼ်းႁဝ်းမီးၼၼ်ႉ ႁဝ်းလူဝ်ႇလႆႈၽဝ်ၾႆးၵေႃႈ ႁႃၽိုၼ်းမႃးလႄႈၼႆႉ ၵႂႃႇႁႃၽိုၼ်းမႃး။ မေးမၼ်းၵေႃႈဢမ်ႇႁႆႈ၊ ၼွင်ႉယိင်းမၼ်းၵေႃႈဢမ်ႇႁႆႈ၊ ၶႃႈၸႂ်ႉၶဝ်ၵေႃႈဢမ်ႇႁႆႈ၊ မႄႈမၼ်းၵေႃႈဢမ်ႇႁႆႈ၊ ဢူႈမၼ်းၵေႃႈဢမ်ႇႁႆႈၵေႃႈ ၶဝ်ၵေႃႈဢဝ်မႃး မႃးသွတ်ႇၾႆး တၢင်ႇၼိူဝ်ၾႆး မႃးၸေႃႇၸုတ်ႇၾႆး။ ၶုၼ်ဢိၼ်းၼႆႉ မၼ်းယူႇလႆႈႁဵတ်းသင်ဢေႃႈ၊ ၶဝ်ပေႃႈမႄႈလုၵ်ႈၼႆႉ တေမီးလွင်ႈသင်ဢေႃႈ ၼႂ်းၸႂ်ၶဝ်ၼႆႉၼႃႇ။ လူင်းမႃးမိူင်းၵူၼ်းၼႆႉ မႃးထၢမ်တူၺ်း ဢၼ်သူၸုတ်ႇၸိူဝ်းၼႆႉ ၽဝ်ၸိူဝ်းၼႆႉ ပဵၼ်တူဝ်ထိူၼ်ႇၼႃႇ ပၼ်ႁဝ်းယွၼ်းၵိၼ်ၽွင်ႈၼႆ။ ဢမ်ႇၸႂ်ႈၼႆ။ ၽၢၼ်ႇႁဵတ်းပုင်ႇၼႃးထဝ်ႈၵွင်ႈ မႃးထၢမ် ဢမ်ႇၸႂ်ႈၼႆ။ ဢၼ်ႁဝ်းၽဝ်ၼႆႉ ပဵၼ်ၵူၼ်းဢေႃႈၼႆ။ ၵူၼ်းတၢႆတင်းၵေႃႉ ဢမ်ႇမီးၽႂ်ႁႆႈၼႆ။ ၵူၼ်းဢၼ်တၢႆၼႆႉ ပဵၼ်ယၢၼ်ႇသူသူ ပဵၼ်ၶဵၼ်သူႁႃႉၼႆ။ ဢမ်ႇၸႂ်ႈ ပဵၼ်လုၵ်ႈၸၢႆးႁဝ်းဢေႃႈၼႃႇ။ ပဵၼ်လုၵ်ႈၸၢႆးသူၼႆၵေႃႈ မၼ်းပဵၼ်ဢၢႆႁၢႆႉၵႂႃႇ မၼ်းတၢႆလႄႈ သူဢမ်ႇႁႆႈၼႆၼႆ။ မၼ်းၸႂ်ႈ လုၵ်ႈၸၢႆးႁဝ်းၼႆႉ ဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်းဢေႃႈ။ ဢေႃႈ ပေႃးပဵၼ်ၼႆ ဢူႈၶဝ်ဢိူၺ်းၼႆ ထၢမ်တူၺ်းဢူႈမၼ်းဝႃႈ လုၵ်ႈၸၢႆးမႂ်းတၢႆတင်းၵေႃႉ ၵွပ်ႈပိူဝ်ႈသင် မႂ်းဢမ်ႇႁႆႈ မႂ်းႁဵတ်းႁိုဝ်သႂ်ႇၸႂ်။ ဢေႃႈ လုၵ်ႈၸၢႆးၵဝ်တၢႆၼႆႉ မၼ်းမိူၼ်ငူး မိူၼ်ငူးလွၵ်ႇၶၢပ်ႇ မိူၼ်ၼင်ႇၵေႃႈ ငူးလွၵ်ႇၶၢပ်ႇၵႂႃႇၼႆႉ မၼ်းဝႆႉပႅတ်ႈၶၢပ်ႇမၼ်းၵႂႃႇၼႆႉၵေႃႈ တူဝ်မၼ်းပေႃးဢွၵ်ႇၵႂႃႇတၢင်ႇတီႈ ႁဝ်းသမ်ႉတေမႃးႁႆႈတေႃႇၶၢပ်ႇမၼ်းၼႆၵေႃႈ မၼ်းဢမ်ႇႁူႉဢႃႈ ၸွင်ႇတေႁူႉ။ ၵွပ်ႈပိူဝ်ႈၸိူင်ႉၼႆ ၵေႃႈဢမ်ႇႁႆႈၼႆဝႃႈ။ ၶုၼ်ဢိၼ်း ဢၼ်ပဵၼ်ပုင်ႇၼႃးၶိုၼ်းၼႃႇ ထၢမ် ဝႆႉလႃႈ ၵူၼ်းၸၢႆးၼႆႉ ၶဝ်ၸႂ်ၵႅၼ်ႇ မႂ်းၵေႃႈပဵၼ်မႄႈၼႆႉ ၵိူတ်ႇဢဝ်ၼႂ်းဢူၵ်း ၸူၵ်းဢဝ်ၼႂ်းသႆႈမႂ်းမႃး လုၵ်ႈၸၢႆးမႂ်းတၢႆၵႂႃႇၼႆႉ ႁဵတ်းသင်မႂ်းသမ်ႉဢမ်ႇႁႆႈၼႆ ၵေႃႈထၢမ်။ ၼၢႆးပုင်ႇၼႃးၼႆႉၵေႃႈဝႃႈ လုၵ်ႈၸၢႆးၵဝ်ၼႆႉ ၵဝ်ဢမ်ႇႁွင်ႉၵေႃႈ မၼ်းၽႅဝ်မႃးဝႃႈ၊ ၵဝ်ဢမ်ႇလိုပ်ႈၵေႃႈ မၼ်းၵႂႃႇၼႆဝႃႈ၊ ဢမ်ႇတၢပ်ႈလူဝ်ႇၶီသင်ၵွပ်ႈမၼ်းၼႆဝႃႈ။ ၵွပ်ႈပိူဝ်ႈၼႆ ၵဝ်ႁႆႈၵေႃႈ မၼ်းပေႃးၵႂႃႇလူး၊ ၵဝ်ႁႆႈၵေႃႈ မၼ်းဢမ်ႇမႃးၶိုၼ်း၊ ၵွပ်ႈပိူဝ်ႈၼႆ ဢမ်ႇႁႆႈဝႃႈ။ ၵေႃႉပဵၼ်မႄႈၼႆႉ ဝႆႉၸႂ်ၸိူင်ႉၼႆဝႃႈ။ တႄႇဝႃႈ လုၵ်ႈႁဝ်းလၢင်းႁဝ်းၼၼ်ႉ ၸွင်ႇႁဝ်းႁွင်ႉ ဢမ်ႇႁွင်ႉ၊ ႁဝ်းဢမ်ႇႁွင်ႉၵေႃႈ ၶဝ်မႃး၊ ႁဝ်းဢမ်ႇလိုပ်ႈၵေႃႈ ၶဝ်ၵႂႃႇ။ ႁဝ်းလူဝ်ႇဝႆႉၸႂ်ၸိူင်ႉၼႆၼႃႇ။ မိူၼ်ၸိူင်ႉငူးလွၵ်ႇၶၢပ်ႇဝႃႈ မိူၼ်ၸိူင်ႉႁဝ်းဢမ်ႇႁွင်ႉၵေႃႈမႃးႁေ ဢမ်ႇလိုပ်ႈၵေႃႈ ၶဝ်ပၢႆႈၵႂႃႇၼႆ ၶဝ်ၼႆႉ မိူၼ်ၶႅၵ်ႇၵူၺ်းဝႃႈ။ ၵွပ်ႈပိူဝ်ႈၼႆ ၶႃႈဢမ်ႇႁႆႈဝႃႈ။ ပေႃးၼၼ်ၵေႃႈ ထၢမ်တူၺ်း ၵေႃႉပဵၼ်မေးမၼ်းၼႃႇ ႁဵတ်းႁိုဝ်ၼႆ ၼႆႉပဵၼ်မေးမႂ်း ဢၼ်ၼႆႉပဵၼ်ၽူဝ်မႂ်းၼႆ ၼႆႁဵတ်းသင် ၽူဝ်မႂ်းတၢႆၵႂႃႇတင်းၵေႃႉၼႆ ၵွပ်ႈသင်မႂ်းဢမ်ႇႁႆႈၼႆ ၽူဝ်မႂ်းၼႆႉ မၼ်းဢမ်ႇႁၵ်ႉမႂ်းဢိတ်းၼႃႇၼႆ။ ႁၵ်ႉဢေႃႈၼႆ ၽူဝ်ၶႃႈၼႆႉ လီတေႃႇၶႃႈၼႃႇၼႆ။ မၼ်းတၢႆၵႂႃႇႁဵတ်းသင် မႂ်းသမ်ႉႁႆႈ မႂ်းႁဵတ်းႁိုဝ်ဝႆႉၸႂ်ၼႆ။ ဢေႃႈ ၽူဝ်ၶႃႈၼႆႉ မၼ်းသမ်ႉပေႃးတၢႆၵႂႃႇယဝ်ႉ သင်ဝႃႈၶႃႈသမ်ႉႁႆႈႁႆႈႁွင်ႉႁွင်ႉၵေႃႈ မၼ်းဢမ်ႇၶိုၼ်းၶီႈ ဢမ်ႇၶိုၼ်းမီးၸႂ်မႃး ၶႂ်ႈလႆႈၼႆၵေႃႈ တေမိူၼ်ၸိူင်ႉႁိုဝ် မိူၼ်ၸိူင်ႉၼင်ႇလုၵ်ႈဢွၼ်ႇ ယူႇၼႂ်းတၵ်းမႄႈမၼ်းၼႆႉ ႁွင်ႉႁႆႈ ႁွင်ႉႁႆႈ ၶႂ်ႈလႆႈလိူၼ်မူၼ်း ၶႂ်ႈလႆႈလိူၼ်မူၼ်းၼႆၵေႃႈ မၼ်းဢမ်ႇလႆႈလႆႈဝႃႈ ၸွင်ႇတေလႆႈလႆႈ။ ၼႆႉၵေႃႈ မိူၼ်ၼႆယဝ်ႉၼႆ ၽူဝ်ၶႃႈၼႆႉ တၢႆၵႂႃႇၼႆၵေႃႈ ၶႃႈႁႆႈၵေႃႈ မၼ်းဢမ်ႇမႃးၶိုၼ်း ၵွပ်ႈပိူဝ်ႈၸိူင်ႉၼႆ ဢမ်ႇႁႆႈၶႃႈ။ လဵဝ်ၼႆႉ ၶိုၼ်းထၢမ်တူၺ်း ၼွင်ႉယိင်းဢွၼ်ႇ ႁဵတ်းသင် ဢီႇၼွင်ႉမႂ်းသမ်ႉဢမ်ႇႁႆႈၼႆ။ ဢေႃႈၼႆ ၶႃႈဢမ်ႇႁႆႈၶႃႈၼႆ။ ပေႃးၶႃႈႁႆႈၼႆ တူဝ်ၶႃႈတေတုၵ်ႉၶ။ ပီႈၼွင်ႉၶႃႈ ၸိူဝ်းမႃးႁၼ်ၶႃႈႁႆႈၼၼ်ႉၵေႃႈၼႆ ပိူၼ်ႈတေၸႂ်ဢမ်ႇလီၸွမ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၵူၼ်းႁဝ်းၼႆႉ ပေႃးၵႂႃႇႁၼ်ၵေႃႉၼိုင်ႈႁႆႈယဝ်ႉၼႆ သမ်ႉၶႂ်ႈႁႆႈၸွမ်းလူး ဢမ်ႇၸႂ်ႈႁႃႉ။ ၵူၼ်းၼႂ်းလေႃးၵၶူင်းၵၢင် တီႈလဵဝ်ၼႆႉၵေႃႈ သမ်ႉသႅၼ်ပဵၼ်သႅၼ်မီး ၵမ်ႈၽွင်ႈၼႆႉ သိုဝ်ႉႁႆႈဢႃႈ ႁဵတ်းသင်ၵေႃႈ သိုဝ်ႉႁႆႈ ၸႂ်ႈသင်ၸႂ်ႈႁႃႉၵေႃႈ ယိမ်ဝီႇတီႇဢူဝ်ႇမႃးတူၺ်း ပေႃးလီၶေႃးၶူမ်မႃးႁႆႈၸွမ်းပိူၼ်ႈၼႆႉ သိုဝ်ႉႁႆႈၼႆႉၼၼ်ႉၸႃႉ မီးၸႂ်မႆႈ မီးဢသေႃးၵ ပဵၼ်ၼႆ ဢသေႃးၵ မီးၸႂ်မႆႈ တေၵႂႃႇသိုဝ်ႉမႃး ၵႂႃႇသိုဝ်ႉမႃး ဢၼ်လီၶေႃးၶူမ်ၼႃႇ ႁဝ်းတူၺ်းၼႆႉ တူၺ်းဢွၼ်ၵၼ်ႁႆႈ ဢဝ်မင်ႇၵလႃႇ ဢဝ်ၼၼ်ႉလႄႈၼေႃႈ။ သၢၼ်ၶတ်းၵၼ်တင်းၽြႃးပဵၼ်ၸဝ်ႈတႄႉ ၵူၼ်းႁဝ်းတေႃႈလဵဝ်ၼႆႉ ဝႃႈဝူၼ်ႉတူၺ်းတႄႉတႄႉၼႆႉၼႃႇ။ ပိူၼ်ႈပဵၼ်ႁင်းၵူၺ်းပိူၼ်ႈ ပိူၼ်ႈႁဵတ်းဢၼ်တႄႉ ပိူၼ်ႈႁဵတ်းဢၼ်တႄႉၵေႃႈဢမ်ႇၸႂ်ႈ ပိူၼ်ႈႁဵတ်းဢၼ်ၽၢမ်းဢဝ်ၵူၺ်း ပိူၼ်ႈလႅၼ်ႁဵတ်းဢဝ်ၵူၺ်း ဢၼ်ႁဝ်းၼႆႉ လူဝ်ႇႁႆႈၼမ်ႉတႃမဵတ်ႉယႂ်ႇမဵတ်ႉလူင် မီးသေႃးၵၵေႃႈ တင်ႈၸႂ်ႁႃဢဝ်ၼႆၼေႃႈ။ ၵမ်းၼႆႉ ၼႆႉၶဝ်ဢမ်ႇႁႆႈဝႃႈ ၵမ်းၼႆႉ ၶိုၼ်းၵႂႃႇထၢမ်တူၺ်းၶႃႈၸႂ်ႉမၼ်းၼၼ်ႉ ႁဵတ်းသင် ဢီႈၶႃႈဢွၼ်ႇ မႂ်းသမ်ႉဢမ်ႇႁႆႈ ၵေႃႉပဵၼ်ၸဝ်ႈမႂ်းၼႆႉ မိူဝ်ႈမၼ်းတိုၵ်ႉယူႇမိူင်းၵူၼ်းၼၼ်ႉ မၼ်းပေႉၵိၼ်မႂ်းၼႃႇႁႃႉ ႁႅမ်ႁႅမ်ထုပ်ႉထုပ်ႉပေႃႉပေႃႉမႂ်းၼႆႉၼႃႇႁႃႉၼႆ။ ဢူဝ်း ပေႃႈ ၸဝ်ႈၼႆႉ မၼ်းၸႂ်လီၼႃႇ ႁႅမ်ၵေႃႈဢမ်ႇႁႅမ် လႃႇၵေႃႈဢမ်ႇလႃႇ ပွင်ႉၵေႃႈဢမ်ႇပွင်ႉ မၼ်းႁၵ်ႉၶႃႈမိူၼ်ၼင်ႇၼွင်ႉမၼ်း ၼွင်ႉယိင်းမၼ်းၼၼ်ႉဢေႃႈၼႆ။ ႁဵတ်းသင် မႂ်းသမ်ႉဢမ်ႇႁႆႈလႃႇၼႆ။ ၶႃႈၼၢင်းသႂ်ၸႂ်ဝႃႈ ဢုမ်လိၼ်ဢၼ်တူၵ်းလႅဝ်ယွႆႈၵႂႃႇၼၼ်ႉၼႆႉ ၶိုၼ်းဢဝ်မႃးၸပ်းၵၼ်ၵေႃႈ မၼ်းပဵၼ်ဢုမ်လႆႈယဝ်ႉ။ ၸွင်ႇတေပဵၼ်လႆႈယဝ်ႉ။ မၼ်းပဵၼ်လႆႈယဝ်ႉ။ ၵွပ်ႈပိူဝ်ႈၸိူင်ႉၼႆ ၶႃႈႁႆႈယူႇၼႆၵေႃႈ မၼ်းသမ်ႉပေႃးတၢႆၵႂႃႇယဝ်ႉ မၼ်းၵေႃႈၽႅဝ်ၸၢတ်ႈလႂ် ႁဝ်းတမ်ႇႁူႉ။ ႁဝ်းႁႆႈတေႃႇတူဝ်တၢႆမၼ်းၼႆႉ မၼ်းတမ်ႇႁူႉသင်။ ၵွပ်ႈပိူဝ်ႈၸိူင်ႉၼႆ မႃးႁႆႈယဝ်ႉၼႆႉ။ ၵွပ်ႈပိူဝ်ႈၸိူင်ႉၼႆ ၼႆႉယွၼ်ႉပိူဝ်ႈသင်ၼႆ ယွၼ်ႉပိူဝ်ႈမီးတြႃးသႂ်ႇၸႂ်ဝႃႈ။ မီးသင်သႂ်ႇၸႂ်ၵေႃႈ မီးတြႃးသႂ်ႇၸႂ်။ ၵွပ်ႈပိူဝ်ႈၸိူင်ႉၼႆ ႁဝ်း ၺႃႇတိပျႃႇသၼႃႇၼႆႉ ၸိူဝ်းသူၵေႃႈ ႁဝ်းႁႃး ၸွင်ႇႁဝ်းသမ်ႉတေလွတ်ႈ ဢမ်ႇလွတ်ႈလႆႈ။ ႁူႉၵႃႈတေၺႃး ပေႃးၺႃးမႃးၼႆႉ ႁဝ်းလူဝ်ႇဢဝ်တြႃးၼႆႉ ႁႂ်ႈႁတ်းၸႂ်ႁဝ်း၊ လူဝ်ႇဢဝ်တြႃးၼႆႉ ႁႂ်ႈလၢင်ႉၸႂ်ႁဝ်းၼႆႉ မၼ်းထိုင်တေၵႄႈလႆႈ။ ဢဝ်တၢင်ႇမဵဝ်းၵႄႈၼႆႉ မၼ်းလႆႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆ ၵေႃႈမႆႈၶုၼ်ဢိၼ်းၵေႃႈ ၸင်ႇဝႃႈ ဢေႃႈ သူၸိူင်ႉၼႆ ၼႆႉ လီဢၢမ်းတႄႉၼႆၼေႃႈ။ ၸင်ႇဝႃႈ တေဢဝ်မိူဝ်ႈၼႆႉၵႂႃႇ ၵွပ်ႈပိူဝ်ႈသူပဵၼ်ၵူၼ်းမီးသိၼ်မီးထမ်းလႄႈ ယႃႇပေႁဵတ်းၵိၼ်ႁႆႈသႆႈၵိၼ်ၼႃးသင်ယဝ်ႉ။ ၵေႃႈတေဢဝ်ၽူၼ်ႁႃႈၵႅဝ်ႈ ၽူၼ်ၵႅဝ်ႈသႅင်ငိုၼ်းၶမ်း တူၵ်းပၼ်ၼႂ်းႁိူၼ်းသူၼႆႉ ဢဝ်ၽူၼ်ႁႃႈၵႅဝ်ႈတူၵ်းပၼ်ၶဝ် ဢွၼ်ၵၼ်ၵိၼ်ၵိၼ်လူႇလူႇၵႂႃႇလႄႈၼႆ။ ၼႆႉၵွပ်ႈပိူဝ်ႈသင် ၼႆႉၵွပ်ႈပိူဝ်ႈၶဝ် မေႃသႂ်ႇၸႂ်ၶုၼ်ဢိၼ်း မႃးၵမ်ႉထႅမ်ပၼ်ၶဝ်။ ၶုၼ်ဢိၼ်းၼႆႉၵေႃႈ သမ်ႉပဵၼ်ၽႂ်ၼႆ သမ်ႉပဵၼ်လုၵ်ႈၸၢႆးၶဝ် ၵေႃႉဢၼ်တၢႆၵႂႃႇၼၼ်ႉၵူၺ်းၵေႃႈ ၼေႃႈ ၵေႃႉဢၼ်တၢႆၵႂႃႇၼၼ်ႉ ၵဝ်ၼၼ်ႉ ဢမ်ႇၸႂ်ႈၽႂ် ပဵၼ်လုၵ်ႈၸၢႆးသူ ၵေႃႉဢၼ်တၢႆၵႂႃႇၼၼ်ႉ။ ၵွပ်ႈပိူဝ်ႈႁဝ်းႁဵတ်းၼႆႉ တၢင်းသႂ်ႇၸႂ်ႁဝ်းၼႆႉ မၢၼ်ႇမႅၼ်ႈၼႆ ၵွပ်ႈပိူဝ်ႈၸိူင်ႉၼႆ သူၵိၼ်ၵိၼ်လူႇလူႇ သိုပ်ႇပႂ်ႉသိၼ်သူၵႂႃႇ ႁင်းၽႂ်ႁင်းမၼ်း ယႃႇပေမႆႈၸႂ်သင်ၼႆ။ တႄႇဝႃႈ ဢသေႃးၵမ်ႇၼႆႉ ပေႃးဢမ်ႇမီးလွင်ႈတၢင်းမႆႈၸႂ်ၼႆ ၵၢၼ်ႁဝ်းၵေႃႈ ဢမ်ႇလူႉၼႆ ၸွင်ႇတေလူႉ။ မိူၼ်ၸိူင်ႉပုင်ႇၼႃးၼၼ်ႉလႄႈ လုၵ်ႈၸၢႆးမၼ်းတၢႆၼႆ ၵၢၼ်ထႆၼႃးမၼ်း ဢမ်ႇလူႉလူင် ၸွင်ႇလူႉ။ ၵၢၼ်ၵိၼ်ၶဝ်ႈမၼ်း ဢမ်ႇလူႉလူင် ၸွင်ႇလူႉ။ ၼႆႉၵွပ်ႈပိူဝ်ႈသင်ၼႆ ၵွပ်ႈပိူဝ်ႈၽိုၵ်းသႂ်ႇၸႂ်ဝႆႉ။ ၵွပ်ႈပိူဝ်ႈၼၼ် လွင်ႈလႆႈမရၼသတိၼၼ်ႉၼႆ ၸိူဝ်းသူၵေႃႈ ႁဝ်းဝႃႈ လဵၵ်ႉယႂ်ႇၼုမ်ႇထဝ်ႈ 3700000 ဢၽိၺ်ႇၺသုတ်ႈၼႆႉ ၽြႃးပဵၼ်ၸဝ်ႈႁေႃးဝႆႉ ၸဝ်ႈရႁၢၼ်းၵေႃႈ ဢဝ်သႂ်ႇၸႂ် ၶုၵ်းၶူၼ်ႉၵူႈဝၼ်းဝၼ်းၼႃႇ တၢင်းတၢႆၼႆႉၼႆႉ ၼႆႉ ပေႃးထူပ်းၺႃး ၺႃႇတိပျႃႇသၼႃႇၼႆၵေႃႈ မၼ်းတေဢမ်ႇၸၢင်ႈမႆႈၸႂ်ယဝ်ႉၼႆ။ ၵမ်းၼႆႉ မိူဝ်ႈပၢၼ်ၽြႃးပဵၼ်ၸဝ်ႈၼႆႉၼႆႉ ပုၵ်ႉၵူဝ်ႇဢၼ်တိုၵ်ႉမီးတၢင်းမႆႈၸႂ်ၼႆႉၼႆႉ ပဵၼ်ပုထုၸိၼ်ႇ ပဵၼ်ၼင်ႇၵေႃႈ ပုထုၸိၼ်ႇၼႆႉ သၵ်ႉၶပုၵ်ႉၵူဝ်ႇၼႆႉ ၸိူဝ်းတြႃးပႆႇသုတ်းတႄႉတႄႉၼၼ်ႉ ၸိူဝ်းပႆႇပဵၼ်ရႁၼ်းတႃႇၼႆႉ လွင်ႈတၢင်းမႆႈၸႂ်ၼႆႉတႄႉ တိုၵ်ႉမီးယူႇဝႃႈ။ ႁဝ်းမႃးတူၺ်း မိူၼ်ၸိူင်ႉၼင်ႇ ၼၢင်းဝိသႃႇၶႃႇႁဝ်းၼႆႉလႄႈ ဢႃႇယုမၼ်းၼၢင်းယၢဝ်း 120။ ထိုင်ၼင်ႇဝၼ်းၼိုင်ႈၼႆႉ မၼ်းၼၢင်းသၢႆႁူဝ် ၽႄၶူၼ်ႁူဝ်မၼ်းၼၢင်း ႁႆႈသိုဝ်ႈသိုဝ်ႈ ႁႆႈတႄႉႁႆႈဝႃႈ ႁႆႈသိုဝ်ႈသိုဝ်ႈ မႃးၸူးတီႈၽြႃးပဵၼ်ၸဝ်ႈ မႃးၸူးတီႈၼႂ်းၵျွင်းၸေႇတဝုၼ်ႇၼႆႉ မႃးႁႆႈတေႃႇၽြႃးပဵၼ်ၸဝ်ႈ။ ၽြႃးပဵၼ်ၸဝ်ႈ ၸင်ႇထၢမ်မၼ်း ႁဵတ်းႁိုဝ် ၸဝ်ႈတႃႇၼၵျွင်းလူင် ၼၢင်းဝိသႃႇၶႃႇ ၸိုင်ၽႄႁူဝ်ယမ်းႁေ ၼမ်ႉတႃၵေႃႈယမ်းႁေ မီးလွင်ႈတၢင်းၸိူင်ႉႁိုဝ်ၼႆ။ ၸဝ်ႈတီႈၶႃႈၼႆ မၼ်းၼၢင်းၼႆႉ ပဵၼ်ပုထုၸိၼ်ႇတႄႉ ဢမ်ႇၸႂ်ႈ၊ မၼ်းၼၢင်းပဵၼ်သေႃးတႃႇပၼ်ႇ။ ပဵၼ်ၼင်ႇၵေႃႈ မၼ်းၼၢင်းပဵၼ်ၸၼ်ႉသေႃးတႃႇပၼ်ႇ ႁႆႈတႄႉႁႆႈဝႃႈ မႃးၸူးၽြႃးပဵၼ်ၸဝ်ႈ ၽၢႆႇၼႃႈၽြႃးပဵၼ်ၸဝ်ႈၵေႃႈ တိုၵ်ႉႁႆႈယူႇ သိုဝ်ႈသိုဝ်ႈ။ ၽြႃးပဵၼ်ၸဝ်ႈ မၼ်းၼၢင်းႁႆႈႁဵတ်းသင်ၼႆ ဢေႃႈ ၼႆ လၢၼ်ယိင်းၶဝ် တၢႆၵႂႃႇ ၶႃႈသီႇလၢႆၼႆႉ ၼႆၶႃႈႁႆႈ ဝႃႈၼႆ။ ဢေႃႈ ဝႃႈၼၼ်ၼႃႇ လၢၼ်ယိင်းမၼ်းၼႆႉ မၼ်းပဵၼ်ႁိုဝ်ဝႆႉ။ ဢူဝ်း မၼ်းဝႃႈငၢႆႈ ထွမ်ႇသူပ်းဢဝ်ၵႂၢမ်း တိုၵ်ႉလီႁၵ်ႉလီပႅင်းၼၼ်ႉၶႃႈ။ ၽြႃးပဵၼ်ၸဝ်ႈ မၼ်းတၢႆၵႂႃႇၼႆ ၶႃႈသီႇလၢႆ သီႇလၢႆ သီႇလၢႆ ၶႃႈပေႃးႁႆႈ ဢမ်ႇယဵၼ်လႆႈၶႃႈၼႆ။ ၽြႃးပဵၼ်ၸဝ်ႈ ၸင်ႇဝႃႈတီႈမၼ်း ၼၢင်းဝိသႃႇၶႃႇဢိူၺ်း သင်ၸိူဝ်ႉဝႃႈ မႂ်းမီးလၢၼ်ယိင်းဢွၼ်ႇၸိူင်ႉၼႆ သင်ဝႃႈမီးထႅင်ႈႁေ 100 ၵေႃႉၼႆ ၸွင်ႇမႂ်းၶႂ်ႈမီးဝႃႈ။ ၽြႃးပဵၼ်ၸဝ်ႈထၢမ်မၼ်း လၢၼ်ယိင်းဝႃႈငၢႆႈၼႆဝႃႈ ၸွင်ႇၶႂ်ႈမီးႁိုဝ်ၼႆ ထၢမ်မၼ်း။ မၼ်းပဵၼ်သေႃးတႃႇပၼ်ႇ မၼ်းၵေႃႈဢမ်ႇလႅၼ် ၶႂ်ႈမီးၶႃႈဢေႃႈ ဝႃႈ။ သင်ဝႃႈမီးလၢၼ်ယိင်းဝႃႈငၢႆႈဢွၼ်ႇၸိူင်ႉၼႆ မီးပဵၼ် 100 ၼႆၵေႃႈ ၶႂ်ႈမီးဢေႃႈ။ ၽြႃးပဵၼ်ၸဝ်ႈ ပေႃးမႂ်းၼၢင်းၶႂ်ႈမီးၼမ်ၼမ်ၸိူင်ႉၼႆ ၼမ်ႉတႃမႂ်းၼၢင်း တေဢမ်ႇႁႅင်ႈလႆႈသေပွၵ်ႈဢေႃႈ ဝႃႈ။ ၼေႃႈ ၼႂ်းၵႃႈ 100 ၵေႃႉၼႆႉ တေဢမ်ႇတၢႆထႅင်ႈ ၸင်ႇတေဝႃႈလႆႈ ဝႃႈလႆႈ။ ၵွပ်ႈပိူဝ်ႈၸိူင်ႉၼၼ် မၼ်းၼၢင်းၵေႃႈ ဢေႃႈ ၸႂ်ႈတႄႉၼေႃႈ။ ပေႃးဝႃႈမီးၸႂ်ႁၵ်ႉႁႅင်း ဢၼ်ဝႃႈၼၼ်ႉၵေႃႈ ၵႆႉၸႂ်ႁၵ်ႉႁႅင်းၼၼ်ႉ ၵႆႉမႃးတႅင်းဢွၵ်ႇၼမ်ႉတႃဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ မၼ်းၼၢင်းႁၵ်ႉႁႅင်းၼႆ ဢေႃႈ တေဢဝ်ၼၼ်ႉၵႂႃႇ မၼ်းၵေႃႈ ဢေႃႈ ၶႃႈပွင်ႇၸႂ်ဝႃႈၼႆတႄႉ ဢမ်ႇၶႂ်ႈမီးယဝ်ႉၶႃႈ။ ႁူႉႁၼ်သင်ၼႆ ႁူႉႁၼ်လွင်ႈတၢင်းတၢႆ တေမႃးမႆႈၸႂ်ႁဝ်းၼၼ်ႉၼႆ ၸင်ႇဝႃႈ ဢေႃႈ ၶႃႈၼၢင်းပွင်ႇၸႂ်ဢဝ်ၼႆ ယဵၼ်ၸႂ်မၼ်းၼႆ ဢမ်ႇမႆႈၸႂ် ၸင်ႇၶိုၼ်းမိူဝ်းၵႂႃႇဝႃႈၼႆ။ သထေးလူင် ဢၼႃႇထပိၼ်ႇၼႆႉၵေႃႈ ႁဵတ်းၼႆဢႃႈ။ မီးပွၵ်ႈၼိုင်ႈ လုၵ်ႈယိင်း လုၵ်ႈသၢဝ်မၼ်း ဢၼ်ပဵၼ်ၼၢင်းသုမၼႃႇၼၼ်ႉ ၸမ်တေတၢႆမႃးယဝ်ႉၼႆ။ ဢၼႃႇထပိၼ်ႇၵေႃႈ ထၢမ်လႄႈ ပဵၼ်ႁိုဝ် လုၵ်ႈယိင်း။ လုၵ်ႈယိင်းမၼ်းၼႆႉ ၼၢဝ်ၼိူဝ်ႉလိူတ်ႇၼိူဝ်ႉမႆႈ ပေႃးထၢၼ်ႇၾႆး။ လုၵ်ႈယိင်းမၼ်းၼၼ်ႉ လပ်းတႃဢွမ်ဢွမ်ဢေႃႈ လွမ်တူၺ်း ပေႃႈမၼ်းၵမ်းလဵဝ်ၼႆႉ လၢတ်ႈၵႂၢမ်းၶေႃႈၼိုင်ႈ ယႃႇပေမႆႈၸႂ်ၼွင်ႉၸၢႆး ဝႃႈၸိူင်ႉၼႆပၼ်မၼ်းဝႃႈ တၢႆၵႂႃႇပႅတ်ႈ။ သထေးလူင်ၼႆႉ ဢမ်ႇၸႂ်ႈဢမ်ႇလီ ႁႆႈႁႄမႃးၸူးၽြႃးပဵၼ်ၸဝ်ႈ။ ဢၼ်ပဵၼ်သထေးလူင်ၼႆႉ ၸႂ်မၼ်းဢမ်ႇလီ ႁႆႈႁႄမႃးၸူးၽြႃးပဵၼ်ၸဝ်ႈ။ မၼ်းၵေႃႈပဵၼ်သေႃးတႃႇပၼ်ႇၵေႃႈ ဝႃႈတိုၵ်ႉႁႆႈယူႇ ယႃၸႂ်လႄႈ သေလၢႆ လုၵ်ႈယိင်းမၼ်းဝႃႈငၢႆႈၼႃႇ မႃးၸူးၽြႃးပဵၼ်ၸဝ်ႈ ႁဵတ်းသင် သထေးလူင်မိူဝ်ႈၼႆႉ ပဵၼ်ၼမ်ႉတႃလူင်ႁႄမႃးၼႆ။ ဢေႃႈ ၽြႃးပဵၼ်ၸဝ်ႈ လုၵ်ႈယိင်းၶဝ်သဵင်ႈၵႂႃႇ ၶဝ်ၵႂႃႇသၢင်ႈၵျူဝ်ႇမႃးဢေႃႈၼႆ။ ဢေႃႈၼႆ ဝႃႈၼၼ်ႁႃႉၼႆ။ ဢိူဝ်ႈ ၸဝ်ႈတီႈၶႃႈၼႆ ၶႃႈမႆႈၸႂ်တၢင်လုၵ်ႈယိင်းၶႃႈ။ မိူဝ်ႈမၼ်းၼၢင်းၸမ်တေတၢႆၼၼ်ႉၼႆ မၼ်းမီးသတိတြႃးၶႃႈ၊ မၼ်းၵၢင်ၵၢင်ၵႃႈၵႃႈႁႂ်ႈတၢႆဢေႃႈ၊ မၼ်းၼႆႉတိုၵ်ႉၵၢင်။ ၸဝ်ႈတီႈၶႃႈ ၶႃႈၵႂႃႇထၢမ်မၼ်း လုၵ်ႈယိင်းပဵၼ်ႁိုဝ်မႃးၼႆ မၼ်းလွမ်တူၺ်းၶႃႈလီလီၵမ်းႁေ မၼ်းသမ်ႉဝႃႈ ဢမ်ႇပဵၼ်ႁိုဝ်၊ ယႃႇပေမႆႈၸႂ်ၼွင်ႉၸၢႆးဢိူဝ်ႈၼႆ သမ်ႉဝႃႈၸိူင်ႉၼႆတီႈၶႃႈဝႃႈၼႆ။ ၵွပ်ႈဝႃႈၸိူင်ႉၼႆ မၼ်းၸမ်တေတၢႆမႃး ၵၢင်ၵၢင်ၵႃႈၵႃႈႁႂ်ႈတၢႆ၊ ၶႃႈမႆႈၸႂ်ၵူဝ်မၼ်း ၵႂႃႇႁွတ်ႈထိုင်တီႈဢမ်ႇလီၼၼ်ႉၶႃႈဢေႃႈၼႆ ဝႃႈၸိူင်ႉၼႆ။ ၽြႃးပဵၼ်ၸဝ်ႈၵေႃႈဝႃႈ ဢေႃႈ သထေးလူင်ၼၼ်ႉ ထႃႈပဵၼ် ဢၼ်မၼ်းဝႃႈၼၼ်ႉ မၼ်းႁွင်ႉမႂ်းဝႃႈ ၼွင်ႉၸၢႆးၼႆ မၢၼ်ႇမႅၼ်ႈဢိူဝ်ႈ။ ႁႃး ႁဵတ်းႁိုဝ်ၶႃႈၼႆ။ ဢိူဝ်ႈ ပေႃးဢဝ်ၸၼ်ႉတြႃးဝႃႈၼႆ မႂ်းသထေးလူင် ဢၼႃႇထပိၼ်ႇၼႆႉ မႂ်းပဵၼ်သေႃးတႃႇပၼ်ႇ။ ပဵၼ်သင်ၼေႃႈ။ ပဵၼ်သေႃးတႃႇပၼ်ႇ။ လုၵ်ႈယိင်းမၼ်းၼႆႉ သမ်ႉပဵၼ်သၵတႃႇၵၢမ်ႇဢိူဝ်ႈဝႃႈ။ လုၵ်ႈယိင်းမၼ်းၼၼ်ႉ ပဵၼ်သင်ၼေႃႈ။ လုၵ်ႈယိင်းမၼ်းၵေႃႈ ထွမ်ႇတြႃး ႁဵတ်းဝေႇယႃႇဝိတ်ႉၸ လူႁၼ်လုမ်းလႃး သင်ႇၶႃႇၸဝ်ႈၶဝ် ၵူႈဝၼ်းၵူႈဝၼ်းၼႃႇ ၼေႃႈ။ မၼ်းၼၢင်းပဵၼ်သၵတႃႇၵၢမ်ႇၵႂႃႇၼႆ။ ပေႃးဢဝ်ၸၼ်ႉတြႃးဝႃႈၼႆ မႂ်းသထေးၼႆႉ ပဵၼ်ၼွင်ႉ၊ လုၵ်ႈယိင်းမႂ်း ၼၢင်းသုမၼႃႇၼၼ်ႉ ပဵၼ်ပီႈဝႃႈ။ ၸွင်ႇၸႂ်ႈဢမ်ႇၸႂ်ႈ။ ၵွပ်ႈပိူဝ်ႈၸိူင်ႉၼႆ မၼ်းဢဝ်ၵႂၢမ်းတြႃးႁေ ဝႃႈတီႈမႂ်း ၼွင်ႉၸၢႆး ယႃႇပေမႆႈၸႂ် ဝႃႈၼၼ်။ ဢေႃႈ ဝႃႈၼၼ်ၼႃႇ ပေႃးၼႆ လုၵ်ႈယိင်းၶႃႈလူး တၢႆႁေၵႂႃႇမီးလႂ်။ ဢိူဝ်ႈ မၼ်းႁွတ်ႈထိုင်သုၵတိမိူင်းၽီ၊ ႁွတ်ႈထိုင်သုၵတိမိူင်းၽီ တီႈလီတီႈမျၢတ်ႈယဝ်ႉၼႆ သထေးလူင် ၸင်ႇယဵၼ်ၸႂ်ၵႂႃႇၼႆ။ ထၢင်ႇဝႃႈ တၢင်းမႆႈၸႂ် ဝႃႈၼၼ်တႄႉ ပဵၼ်ဢရိယႃႇယဝ်ႉၼႆၵေႃႈ ပေႃးတိုၵ်ႉပဵၼ်ပုၵ်ႉၵူဝ်ႇသၵ်ႉၶ ဢၼ်တိုၵ်ႉၵျၢင်ႉၵမ်ႁႂ်ႈပႆႇႁွတ်ႈထိုင် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇၼၼ်ႉတႄႉ တိုၵ်ႉလႆႈမႆႈဢႃႈ။ ၸွင်ႇလႆႈမႆႈ ဢမ်ႇလႆႈမႆႈ။ ႁဝ်းမႃးတူၺ်း ဢၼ်ၵႆႉမႆႈႁႅင်းၼႃႇသေပိူၼ်ႈၼႆႉ ပဵၼ်ၽႂ်ၼႆ ပဵၼ်ၸဝ်ႈဢႃႇၼၼ်ႇတႃႇ။ ပဵၼ်ၽႂ်ၵေႃႈ ၸဝ်ႈဢႃႇၼၼ်ႇတႃႇၼႆႉ ၵႆႉႁႆႈ။ ၵွပ်ႈပိူဝ်ႈသင် မၼ်းၸဝ်ႈပဵၼ်သေႃးတႃႇပၼ်ႇၵူၺ်း။ ငိၼ်းၶၢဝ်ႇဝႃႈ ၸဝ်ႈသႃႇရိပုတ်ႉတရႃႇ ၽႅဝ်မႃးယဝ်ႉ မႃးယွၼ်းၶေႃႈဢၼုၺၢတ်ႈ တမ်ႈတီႈၽြႃးပဵၼ်ၸဝ်ႈ တေၵႂႃႇၶဝ်ႈၼိပ်ႉပၢၼ်ႇယဝ်ႉၼႆ။ ၸဝ်ႈဢႃႇၼၼ်ႇတႃႇ ငိၼ်းၼႆ မၼ်းၸဝ်ႈႁႆႈ မၼ်းၸဝ်ႈဢမ်ႇယဵၼ်လႆႈ သေလၢႆ ၸဝ်ႈပီႈမၼ်း ၸဝ်ႈသႃႇရိပုတ်ႉတရႃႇ တေၵႂႃႇဢဝ်ၼိပ်ႉပၢၼ်ႇၼႆ ႁႆႈ တေႃႇၵႂႃႇ ပေႃးၸွမ်းသူင်ႇၽႅဝ်ထိုင် တီႈႁူဝ်ဝၢၼ်ႈၼၼ်ႉ မၼ်းၸဝ်ႈႁႆႈ။ ငိၼ်းၶၢဝ်ႇဝႃႈ ၶဝ်ၽဝ်ၾႆးယဝ်ႉ၊ ၸဝ်ႈသႃႇရိပုတ်ႉတရႃႇၼႆႉ ၸုတ်ႇၽဝ်ၾႆးပႅတ်ႈယဝ်ႉၼႆ။ ဢၼ်ပဵၼ်ၼွင်ႉၸၢႆး ၸဝ်ႈသႃႇရိပုတ်ႉတရႃႇ ရႁၼ်းတႃႇသုၼ်ႇတၼၼ်ႉ ဢဝ်လုပ်ႇမႃး၊ မၼ်းၸဝ်ႈတႄႉ ဢမ်ႇမႆႈၸႂ်ၸဝ်ႈသုၼ်ႇတၼႆႉ၊ ဢမ်ႇမႆႈၸႂ်ဢိတ်းၸူး လႆႈဢဝ်ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇ မႃးပၼ်ၽြႃးပဵၼ်ၸဝ်ႈ။ ၼႆႉပဵၼ်ထၢတ်ႈတေႃႇၸဝ်ႈသႃႇရိပုတ်ႉတရႃႇၶႃႈၼႆ။ ၽြႃးပဵၼ်ၸဝ်ႈ လွမ်တူၺ်း ဢေႃႈ လုၵ်ႈၸၢႆးၵေႃႈ သႃႇရိပုတ်ႉတရႃႇၼႆႉ ႁွတ်ႈထိုင်ၼိပ်ႉပၢၼ်ႇၵႂႃႇယဝ်ႉ။ ထႃႈ လုပ်ႇမၼ်းၸဝ်ႈၼႆႉ ဢဝ်ထႃႇပၼႃႇႁေလႄႈ ဢဝ်ႁဵတ်းၵွင်းမူးဝႆႉ တီႈႁိမ်းၵျွင်းၸေႇတဝုၼ်ႇၼႆႉၼႆ။ ၽြႃးပဵၼ်ၸဝ်ႈၵေႃႈ ဢမ်ႇမီးတၢင်းမႆႈၸႂ်ဢိတ်း ၸွင်ႇမီးဢိူဝ်ႈ။ ဢမ်ႇတိူဝ်ႉၸႂ်သေဢိတ်း။ ၵူၺ်းၵႃႈ ၸဝ်ႈဢႃႇၼၼ်ႇတႃႇၼႆႉ ဢမ်ႇလႆႈမႃးႁၼ်လုပ်ႇၼၼ်ႉၼႆ မၼ်းၸဝ်ႈႁႆႈ ၼမ်ႉတႃမၼ်း မဵတ်ႉႁဵဝ်ႇမဵတ်ႉလူင်။ ၽြႃးပဵၼ်ၸဝ်ႈဝႃႈ ဢႃႇၼၼ်ႇတႃႇ ၵဝ်ႁေႃးလူး သပ်ႉပေႇ သင်ႇၶႃႇရႃႇ ဢၼိၸ်ႉၸႃႇ ၵၢၼ်ပဵၼ်မႃး တင်းမူတ်းတင်းသဵင်ႈၼၼ်ႉၼႆႉ မၼ်းပဵၼ်ဢၼ်လူႉလႅဝ်ၵူၺ်း။ ၸွင်ႇမၼ်ႈၵိုမ်းသေမဵဝ်း၊ ဢမ်ႇမၼ်ႈၵိုမ်းသေမဵဝ်း။ ၵူၼ်းႁဝ်းဢၼ်ဝႃႈၼႆႉ ဢမ်ႇၽၢတ်ႇလိပ်းၵေႃႈ တေလႆႈၽၢတ်ႇတၢႆယဝ်ႉၼႆ ၶဝ်ၽြႃးပဵၼ်ၸဝ်ႈႁေႃးယူႇ ဢႃႇၼၼ်ႇတႃႇ ဢဝ်တြႃးသႂ်ႇၸႂ်လႄႈၼႆ ၽြႃးပဵၼ်ၸဝ်ႈလႆႈဢဝ်တြႃးသႂ်ႇၸႂ်ပၼ်မၼ်းၼႃႇ။ တႄႇဝႃႈ ႁဝ်းၸိူဝ်းၼႆႉ ပေႃးဝႃႈႁဝ်းထူပ်းမႃးတၢင်းမႆႈၼႆ ႁဝ်းသမ်ႉတေလႆႈဢဝ်သင်သႂ်ႇၸႂ် လိူဝ်သေတြႃးၼၼ်ႉ ဢမ်ႇမီးသင် တႃႇတေသႂ်ႇၸႂ်ႁဝ်းၼေႃႈ။ ၶဝ်ၸင်ႇ ႁဝ်းလူဝ်ႇဢဝ်တြႃးသႂ်ႇၸႂ်။ ယွမ်းမိူဝ်ႈၼၼ်ႉထႅင်ႈ လၢႆဝၼ်းၵေႃႈ ၸဝ်ႈမွၵ်ႉၵလၢၼ်ႇ ၸူၼ်ၶဝ်သမ်ႉႁႅမ်မၼ်းၸဝ်ႈဢေႃႈ။ မၼ်းၸဝ်ႈၵေႃႈ ၶိုၼ်းမႄးတူဝ်မၼ်း ၸူၼ်ၼႆႉႁႅမ်တူဝ်မၼ်းသမ်ႉပေႃး လူႉလႅဝ်မူတ်းဢႃႈ။ လုၵ်ႈမၼ်းၸဝ်ႈသမ်ႉပေႃး ယုၼ်ႉပေႃးႁၵ်းပေႃးၽွင် ပဵၼ်ၽွင်ႁွႆၵႂႃႇၼႆ။ ၶဝ်ႁႅမ်ပၼ်မၼ်းၼႆႉ ၸူၼ်ၼႆႉ ဝႃႈမၼ်းၸဝ်ႈမီးတၼ်းၶူဝ်းၼႆ ႁႅမ် ႁႅမ် ႁႅမ်ပၼ်မၼ်း။ မၼ်းၸဝ်ႈၵေႃႈ လိုမ်းၵႂႃႇပႅတ်ႈ ၶဝ်ၵေႃႈဝႃႈ တၢႆယဝ်ႉ တၢႆပေႃးယွႆႈမူတ်းယဝ်ႉၼႆ။ မၼ်းၸဝ်ႈၶိုၼ်းတိုၼ်ႇမႃး ၶိုၼ်းမႃးဢဝ်တၼ်းၶူဝ်းမၼ်း ၶိုၼ်းမႃးၽွတ်ႈတူဝ်မၼ်းၶိုၼ်းလီလီ။ ပေႃးဝႃႈ ၼုၵ်ႉလိူတ်ႈၼုၵ်ႉယၢင် ၵႂႃႇၸူးၽြႃးပဵၼ်ၸဝ်ႈၼႆ ဢမ်ႇၶႅမ်ႉၼႆ ဢဝ်တၼ်းၶူဝ်းမၼ်း လပ်ႉပႅတ်ႈမူတ်းမူတ်းဢေႃႈ။ မၼ်းၸဝ်ႈၶိုၼ်းၵႂႃႇၸူးၽြႃးပဵၼ်ၸဝ်ႈ ၸဝ်ႈၼႆႉ ၶႃႈတပည့်တေဢဝ်ၼိပ်ႉပၢၼ်ႇဢဝ်ၼႆၵေႃႈ ယွၼ်းၶေႃဢၼုၺၢတ်ႈၽြႃးပဵၼ်ၸဝ်ႈဝႃႈ ဢဝ်လႄႈၵေႃႈဢမ်ႇဝႃႈ ယႃႇပေဢဝ်ၼႆၵေႃႈ ၽြႃးပဵၼ်ၸဝ်ႈဢမ်ႇဝႃႈ။ မႂ်းႁူႉဢဝ်ၶၢဝ်းယၢမ်းမႂ်းလႃႈၼႆ မၼ်းၸဝ်ႈၵႂႃႇ မိၼ်ၵႂႃႇတီႈသၼ်လွႆတီႈၼႆႉၵေႃႈ ဢဝ်ၼိပ်ႉပၢၼ်ႇႁင်းၵူၺ်းၸဝ်ႈ ႁဵတ်းၼၼ်။ ၸဝ်ႈဢႃႇၼၼ်ႇတႃႇၼႆႉ ႁိၼ်ၶဝ် ၸဝ်ႈဢႃႇၼၼ်ႇတႃႇၼႆႉ ႁႆႈ မၼ်းၸဝ်ႈဢမ်ႇယဵၼ်လႆႈ။ ၽြႃးပဵၼ်ၸဝ်ႈ ၶိုၼ်းႁေႃးတြႃးယႃႇၸႂ်ပၼ်မၼ်းၼႃႇ။ ၽြႃးပဵၼ်ၸဝ်ႈဝႃႈၸိူင်ႉႁိုဝ်ၼႆ တပႄးၵဝ် ပိၵ်ႇသၢႆႉၶႂႃမိုဝ်း သႃႇရိပုတ်ႉတရႃႇႁေ မွၵ်ႉၵလၢၼ်ႇႁေ ၶဝ်ႈၼိပ်ႉပၢၼ်ႇၵႂႃႇၼႆ ၵဝ်ၽြႃးပဵၼ်ၸဝ်ႈၼႆႉ ဢမ်ႇတိူဝ်ႉၸႂ်သေဢိတ်းဝႃႈ၊ ၶူၼ်တုမ်ႇၼိူဝ်ႉသဵၼ်ႈၼိုင်ႈၵေႃႈ ဢမ်ႇယုၵ်ႉဝႃႈ။ ၼႆႉ ယွၼ်ႉပိူဝ်ႈသင်ၼႆ ၽြႃးပဵၼ်ၸဝ်ႈၼႆႉ ယွၼ်ႉပိူဝ်ႈၶဝ်ၸဝ်ႈဢမ်ႇမီးတေႃးသ။ ၸွင်ႇၶဝ်ၸဝ်ႈမီးဢႃႈ၊ ဢမ်ႇမီးတေႃးသယဝ်ႉ။ သင်ဝႃႈ တၼ်ႁႃႇၵိလေႇသႃႇၼၼ်ႉ ၶဝ်ၸဝ်ႈပၢၵ်ႈပႅတ်ႈမူတ်းယဝ်ႉၼႆလႄႈ ၶဝ်ၸဝ်ႈဢမ်ႇမီးတၢင်းမႆႈသင်။ ဝႃႈ ဢသေႃးၵမ်ႇၼႆ လွင်ႈလူၺ်ႈဢမ်ႇမီးတၢင်းမႆႈၸႂ်ၼၼ်ႉၼႆ ၼႆႉပဵၼ်မင်ႇၵလႃႇၼႆ။ ပိူင်လူင်မၼ်းတႄႉ ပဵၼ်ပုၼ်ႈတႃႇၽႂ်ၼႆ ပဵၼ်ပုၼ်ႈတႃႇရႁၼ်းတႃႇၶဝ်။ ပုၼ်ႈတႃႇၽႂ်ၵေႃႈ ၸိူဝ်းပဵၼ် တဵၵ်ႉၶ သဵၵ်ႉၶလႄႈသင် ဢၼ်ပဵၼ်ပုထုဇဉ်လႄႈသင် ဢမ်ႇၵပ်းၵၢႆႇႁႃႉၼႆ ဢမ်ႇၸိုင်ၵေႃႈ ၵပ်းၵၢႆႇယူႇ။ ၵူၺ်းၵႃႈ ႁဝ်းထူပ်းမႃးၼႆၵေႃႈ ႁဝ်းလူဝ်ႇလႆႈဢဝ်တြႃးၼႆႉၵႄႈပၼ်၊ တေလႆႈၸႂ်ႉတိုဝ်းယႃႈၵႄႈလႅတ်းတြႃး၊ တေလႆႈၸႂ်ႉတိုဝ်းဢၼ်ၵေႃႈ ၸႂ်ႉတိုဝ်းယႃႈၵႄႈလႅတ်းတြႃး၊ တေလႆႈဢဝ်တြႃးသႂ်ႇၸႂ်ပၼ်ၼေႃႈ။ တေလႆႈၵႂႃႇၸူးၸဝ်ႈၶဝ် ဢဝ်တြႃး၊ ၸဝ်ႈၶဝ်ဢဝ်တြႃး ဢဝ်တြႃးၽြႃးပဵၼ်ၸဝ်ႈ တြႃးၽြႃးတေႃႇၸဝ်ႈ တြႃးသင်ႇၶႃႇၸဝ်ႈၶဝ် ဢဝ်ၼၼ်ႉမႃးသႂ်ႇၸႂ် ႁႂ်ႈယႃၸႂ်ႁဝ်း ႁဵတ်းၼၼ် မၼ်းၸင်ႇတေၸၢင်ႈယဵၼ်ၼေႃႈ။ ၸင်ႇဝႃႈ မဵဝ်းၼႆႉၼႆၵေႃႈ ထူပ်းတူဝ်ၽႂ် မႆႈၸႂ်မၼ်းဝႃႈ ၸွင်ႇၸႂ်ႈဢမ်ႇၸႂ်ႈ။ ၸႂ်ႈ။ မီးၸဝ်ႈပႃးၼိုင်ႈ ႁေႃးတြႃးပၼ်ပိူၼ်ႈတႄႉၵေႃႈ ၶႅမ်ႉၵႄႈ။ ႁေႃး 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 ဢၢႆႈ ပေႃးပိူၼ်ႈမႆႈၸႂ်မႃး မၼ်းႁေႃးပၼ်ပိူၼ်ႈယဵၼ်လူင်းၵႂႃႇ၊ ႁေႃးပၼ်ပိူၼ်ႈ ဢူႈမႄႈပိူၼ်ႈတၢႆ ႁေႃးပၼ်ပိူၼ်ႈ လုၵ်ႈလၢင်းပိူၼ်ႈတဵတ်ႇယဵၼ်လူင်းၵႂႃႇ လႆႈမီးတၢင်းၵတ်းယဵၼ်ၵႂႃႇ ပိူၼ်ႈဢမ်ႇႁတ်းႁႆႈ။ ထိုင်ၼင်ႇပွၵ်ႈ မႄႈသမ်ႉတၢႆၶႃႈၵေႃႈမႄႈ ၽိူဝ်ႇမႄႈတၢႆဢႃႈ မၼ်းၸဝ်ႈသမ်ႉႁႆႈငုၺ်ႇငုၺ်ႇ။ ပိူၼ်ႈၶိုၼ်းဝႃႈ ၸဝ်ႈ ၸဝ်ႈသမ်ႉႁႆႈႁဵတ်းသင်ၼႆ။ မႄႈၵဝ်တၢႆ ၵဝ်သေလၢႆမၼ်းၼႃႇ။ မိူဝ်ႈပိူၼ်ႈတၢႆ ၸဝ်ႈႁေႃးတြႃးႁႂ်ႈ။ ၵမ်းၼႆႉ မႄႈၸဝ်ႈတၢႆ ၸဝ်ႈႁႆႈႁဵတ်းသင်လႃႇ ဢဝ်တြႃးသႂ်ႇၸႂ်လႄႈၼႆ။ ဢၼ်ၵဝ်ႁေႃးၼၼ်ႉ မၼ်းဢမ်ႇၸႂ်ႈမႄႈၵဝ်ဢႃႈ။ မၼ်းၸုမ်းဢမ်ႇၸႂ်ႈမႄႈတူၼႆၼေႃႈ။ ၼႆႉပဵၼ်မႄႈၵဝ်ဢႃႈၼႆ ပိူၼ်ႈၵေႃႈၶျေႃးႁဵတ်းၵေႃႈဢမ်ႇလႆႈဝႃႈၼႆၼႃႇ။ မဵဝ်းၼႆႉတႄႉ ဢမ်ႇၸႂ်ႈၵေႃႈ ႁေႃးတႃႇပိူၼ်ႈဢမ်ႇၸႂ်ႈၼႃႇ၊ လူဝ်ႇႁေႃးမၼ်းပုၼ်ႈတႃႇတူဝ်ႁဝ်းၵေႃႈ ႁႂ်ႈမၼ်းၵုမ်ႇပႃးၵၼ်ၼႆၼႃႇ။ ဢၼ်ၼႆႉ ႁဝ်းသမ်ႉၵႂႃႇလၢတ်ႈပၼ်ပိူၼ်ႈ ဝႃႈထိုင်ၵႃႈသမ်ႉႁႆႈၵေႃႈ ဢမ်ႇမႅၼ်ႈၵေႃႈလႆႈၼႃႇ။ ၼႆႉ ယႃႇပေႁႂ်ႈလႆႈပဵၼ်ၼေႃႈ။ ထိုင်ၼႆႉ ၵမ်းႁဝ်းထူပ်းတူဝ်ႁဝ်းမႃးၼႆၵေႃႈ ႁဝ်းလူဝ်ႇၵႅတ်ႇၶႄဝႆႉ ထႃႈႁႂ်ႈမၼ်းၶႅမ်ႉလႅပ်ႈလီငၢမ်း ႁႂ်ႈတူဝ်ႁဝ်းပေႃးပေႉၵွၼ်းလႆႈလီလီၼၼ်ႉၼႆႉ ႁဝ်းလူဝ်ႇၽိုၵ်းဝႆႉ။ လူဝ်ႇလႆႈၽိုၵ်းဢဝ်တၢင်းတၢႆ မရၼသတိၼႆႉ သႂ်ႇၸႂ်ၼႆႉ။ ၸဝ်ႈဢႃႇၼၼ်ႇတႃႇၵေႃႈ ႁဵတ်းၼႆ ၵူၺ်းၵႃႈ မၼ်းၸဝ်ႈၼႆႉ သမ်ႇယေႃးၸိၼ်ႇမၼ်းၸဝ်ႈယႂ်ႇ ၸဝ်ႈဢႃႇၼၼ်ႇတႃႇၼႆႉ ပဵၼ်သေႃးတႃႇပၼ်ႇ။ ၽြႃးပဵၼ်ၸဝ်ႈ ဢဝ် တေဢဝ်ၼိပ်ႉပၢၼ်ႇၼႆၵေႃႈ မၼ်းႁၢႆ၊ ဢဝ်ၵႂႃႇယဝ်ႉၵေႃႈ မၼ်းႁၢႆ။ ၽႅဝ်မႃးၶိုၼ်း ၵျွင်းၸေႇတဝုၼ်ႇၼႃႇ မႃးႁၼ်တီႈၽြႃးပဵၼ်ၸဝ်ႈ ၼင်ႈႁေႃးတြႃးၵေႃႈ မၼ်းမႃးၼင်ႈဢေႃႈႁႆႈ မႃးပတ်းပတ်းၽဵဝ်ႈၽဵဝ်ႈ သိမ်းၵူႈတီႈယူႇတီႈၼွၼ်း ၸိူဝ်းၼႆႉၵေႃႈ တင်းၼမ်ႉတႃမၼ်းႁေ တင်းပတ်းႁေ ႁႆႈယူႇလီလီ ၸဝ်ႈဢႃႇၼၼ်ႇတႃႇၼႆႉ။ ပေႃးထိုင်ၵၢင်ၼႂ်မႃး တၵ်းၼမ်ႉသုၵ်ႈၼႃႈၽြႃးပဵၼ်ၸဝ်ႈ မႃးတမ်းဢွင်ႈၼင်ႈၽြႃးပဵၼ်ၸဝ်ႈ ၸဝ်ႈလီၶႃႈ ၼႆႉပဵၼ်ၼမ်ႉသုၵ်ႈၼႃႈၶႃႈၼႆ မၼ်းၸဝ်ႈႁႆႈ မၼ်းၸဝ်ႈဢမ်ႇယဵၼ်လႆႈၼေႃႈ။ ၸဝ်ႈလီၶႃႈ ၼႆႉပဵၼ်ၶၢဝ်းယၢမ်းႁေႃးတြႃးပၼ်ၵူၼ်းၶႃႈၼႆ မၼ်းၸဝ်ႈႁႆႈ မၼ်းၸဝ်ႈဢမ်ႇယဵၼ်လႆႈ။ ၼႆၵေႃႈ ပိူဝ်ႈသင်ၼႆ မၼ်းၸဝ်ႈတိုၵ်ႉပဵၼ် သေႃးတႃႇပၼ်ႇၵူၺ်း လွင်ႈလူၺ်ႈသေႃးၵမၼ်းၼၼ်ႉ တိုၵ်ႉမီးယူႇၼေႃႈ။ ၵူၺ်းၵႃႈ မီးၼႆၵေႃႈ လႆႈဢဝ်တြႃးသႂ်ႇၸႂ် ၵမ်းလိုၼ်းမႃးတႄႉ မၼ်းၸဝ်ႈၵေႃႈ မိူဝ်ႈၽွင်းၸမ်တေတၢင်ႇသင်ႇၶႃႇယတၼႃႇၼၼ်ႉၼႆႉ မၼ်းၸဝ်ႈၵေႃႈပဵၼ်ရႁၼ်းတႃႇၵႂႃႇ လွင်ႈလူၺ်ႈတၢင်းမႆႈၼၼ်ႉတႄႉ ဢမ်ႇမီးယဝ်ႉၼႆ။ တႄႉဝႃႈ ဢသေႃးၵံ ဝိရၸင်ႇ ၶေႇမင်ႇ ဢိတံ မင်ႇၵလမုတ်ႉတမံ ၼႆ လွင်ႈလူၺ်ႈဢမ်ႇမီးလွင်ႈ မႆႈၸႂ်ၼၼ်ႉၼႆႉ ဢၼ်ၼႆႉပဵၼ်သင်ၼႆ ပဵၼ်မင်ႇၵလႃႇလီ။ ပဵၼ်သင်ၵေႃႈ ၵူၼ်းႁဝ်းဢၼ်တုၵ်ႉၶသေပိူၼ်ႈၼႆႉ ပဵၼ်သင်ၼႆ ပဵၼ်လွင်ႈတၢင်းမႆႈၸႂ်ၼႆႉ ၸွင်ႇၸႂ်ႈဢမ်ႇၸႂ်ႈ။ မႆႈၸႂ် ႁဝ်းဢမ်ႇၶၢမ်ႇလႆႈ လေႃးၵတၢမ်ႇၵေႃႈ ဢီႈသင်ၵေႃႈမႃးယွၼ်ႈၸႂ် ဢီႈသင်ၵေႃႈမႃးတိူဝ်ႉၸႂ် ဝၢႆးမႃး မႃးႁူဝ်ၸႂ်ႁဝ်းၼႆႉ တွတ်ႇႁႅင်း တွတ်ႇႁႅင်း တွတ်ႇၵိုတ်း တွတ်ႇၵိုတ်းႁေၵေႃႈ ပဵၼ်လူမ်းႁူဝ်ၸႂ်ၶိုၼ်ႈၼႆႉ ယေႃးၵႃႇတၢင်ႇမဵဝ်းၵေႃႈ ၶဝ်ႈမႃးႁေ ယႃႇပေႁႂ်ႈမၼ်းလႆႈပဵၼ်ၼၼ်ႉၼႆ ၸင်ႇဝႃႈ ႁဝ်းလူဝ်ႇမီးၸႂ်ၼႆႉ ၸၢင်ႈၶၢမ်ႇဝႆႉၼႆ။ ၵမ်းၼႆႉ မၢင်ပွၵ်ႈမၢင်လႂ် ၺႃႇတိပျႃႉသၼႃႇယဝ်ႉ ဢမ်ႇၵႃး ၽေႃးၵပျႃႉသၼႃႇၼႆၵေႃႈမႃး ၶူဝ်းၶွင်ၸဝ်ႈၵဝ်ႇ လူႉသုမ်း ၸွင်ႇတေၸၢင်ႈၺႃး ဢမ်ႇၸၢင်ႈၺႃး လူႉသုမ်းၵႂႃႇၼႆၵေႃႈ မဵဝ်းၼၼ်ႉၵေႃႈ ႁဝ်းလူဝ်ႇမေႃဝႆႉဝၢင်းၸႂ်ႁဝ်း။ ဢေႃႈ ႁဝ်းယႃႇပေၵႂႃႇတူၺ်း ဢၼ်ႁဝ်းလူႉသုမ်းၼၼ်ႉလၢႆဝႆႉ။ ဢေႃႈ ဢၼ်ပိူၼ်ႈၵွတ်ႇၽၢၼ်သေႁဝ်း မီးတင်းၼမ် ႁဝ်းသုမ်းၵႂႃႇတၢၼ်ႇၼႆႉၼႆ ႁဝ်းတိုၵ်ႉမီးယူႇ တိုၵ်ႉမီးႁိူၼ်းမီးယေးယူႇ ႁဝ်းတိုၵ်ႉပေႃးၵိၼ်ပေႃးယႅမ်ႉယူႇၼႆ ဢၼ်သုမ်းၵႂႃႇၸိူဝ်းၼၼ်ႉၵေႃႈ ယႃႇပေၵႂႃႇသေလၢႆႁႅင်းၽႅဝ် ၼေႃႈ။ ႁဝ်းမႃးတူၺ်း ႁဝ်းယူႇၵႂႃႇတူၺ်း ဢၼ်သုင်သေႁဝ်းၼၼ်ႉၼႃႇၽႅဝ်။ ႁဝ်းတူၺ်းၼႂ်းလေႃးၵၼႆႉ ဢၼ်တႅမ်ႇသေႁဝ်းၼၼ်ႉ မီးတင်းၼမ်ဢႃႈ ၸွင်ႇၸႂ်ႈဢမ်ႇၸႂ်ႈ။ တႅမ်ႇသေႁဝ်းမီးတင်းၼမ် ဢၼ်ၼႆႉ ႁဝ်းၼႆႉ ဢမ်ႇပႆႇဢိုပ်းလူင်းၼႆ ၼႆ ဝႆႉၸႂ်ၸိူင်ႉၼၼ်ၼႆ ၸင်ႇဝႃႈ ၶူဝ်းၶွင်ၸဝ်ႈၵဝ်ႇၼႆႉၵေႃႈ မၼ်းၸၢင်ႈဝႃႈ မၼ်းၸၢင်ႈလူႉသုမ်းဢႃႈ ၼေႃႈ။ မဵဝ်းဝၼ်းလင် ႁဝ်းတေမီးမႃးၸိူင်ႉႁိုဝ်ၼႆၵေႃႈ ႁဝ်းဢမ်ႇႁူႉလႆႈ။ တႄႇဝႃႈ ႁဝ်းလူဝ်ႇပွင်ႇၸႂ်ၼေႃႈ၊ ဝႃႈႁဝ်းပွင်ႇၸႂ် ဢေႃႈ ဝၼ်းလင်ၵဝ်မီးၸိူင်ႉႁိုဝ် ၵဝ်ဢမ်ႇႁူႉ ၵဝ်သမ်ႉပေႃးလႆႈလူႉယႂ်ႇသုမ်းလူင်ၼႆ ၼႆ ၸၢတ်ႈၵွၼ်ႇဝၼ်းလင် ပိူၼ်ႈဢဝ် ၵဝ်သမ်ႉယၢမ်ႈလႆႈမၢပ်ႇဢဝ်ၶူဝ်းပိူၼ်ႈမႃးလႄႈ ၸၢတ်ႈၼႆႉၵဝ်ၸင်ႇသုမ်းၵႂႃႇ။ ပဵၼ်ႁိုဝ်ပဵၼ်ၵေႃႈ ႁဝ်းလူဝ်ႇမေႃသႂ်ႇၸႂ်ၸိူင်ႉႁိုဝ် ဢေႃႈ ၼီႈၵဝ်ပေႇဢၼ်ၼိုင်ႈဢေႃႈ ၼႆ လူဝ်ႇဝႃႈၸိူင်ႉၼႆၼေႃႈ။ ပေႃးမေႃဢဝ်တြႃးယႃၸႂ်ၼႆတႄႉ မၼ်းၶႅမ်ႉလႅပ်ႈဢႃႈ ၸွင်ႇၶႅမ်ႉလႅပ်ႈ ၶႅမ်ႉလႅပ်ႈ။ မိူၼ်ၸိူင်ႉ ဢူးသၢၼ်းလုၺ်ႇၼႆႉ ၶိင်းၵေႃႉၼႆႉ မၼ်းမေႃဢဝ်တြႃးသႂ်ႇၸႂ်၊ မၼ်းၵေႃႈ မၼ်းလုၵ်ႉတီႈၽႃႇသႃႇမုသလိမ်ႇၼႆႉ ပဵၼ်မႃးၶရိတ်ႉသျၢၼ်ႇ၊ လုၵ်ႉတီႈၶရိတ်ႉသျၢၼ်ႇၼႆႉ သမ်ႉပဵၼ်ၶွမ်ႇမိဝ်ႇၼိတ်ႉ၊ သမ်ႉလုၵ်ႉတီႈၶွမ်ႇမိဝ်ႇၼိတ်ႉယဝ်ႉ ပဵၼ်ႁဵတ်းၵျွင်းသြႃႇ ၼႂ်းတၵ်ႉၵသူဝ်ႇၼႆႉ ဝၢႆးမႃး လဵပ်ႈႁဵၼ်းတြႃးၽြႃးပဵၼ်ၸဝ်ႈ မၼ်းမႃးပဵၼ်မုၼ်ၸဝ်ႈ၊ မၼ်းၶိုၼ်းႁေႃးၼႆႉ ၶိုဝ်းလွင်ႈမၼ်း မၼ်းဢဝ်သႂ်ႇၸႂ်ၵႂႃႇ။ မီးဝၼ်းၼိုင်ႈ မၼ်းၵႂႃႇတီႈၵၽႃႇဢေး ၵႂႃႇႁႃတူၺ်းပပ်ႉလိၵ်ႈတြႃးဝႃႈ။ မၼ်းဝႃႈ ဢေႃႈ တီႈၵၽႃႇဢေးၼႆႉ ပဵၼ်တီႈၸဝ်ႈထွတ်ႈၸဝ်ႈမျၢတ်ႈၶဝ်ယူႇ၊ ပဵၼ်တီႈသင်ႇၶႃႇမိူင်းမၢၼ်ႈပတ်းပိုၼ်ႉၼႆႉ ပိူၼ်ႈမႃး ၸဝ်ႈၶဝ်မႃးယူႇဝႆႉၼႆႉ တင်းမၼ်းၼႆႉ တင်းလုၵ်ႈယိင်းမၼ်းၼႆႉ ၶဝ်ၵႂႃႇတူၺ်းၼႂ်းႁူင်းတူၺ်းလိၵ်ႈၼၼ်ႉလႄႈ၊ ႁူင်းတူၺ်းလိၵ်ႈ ဢၼ်ပဵၼ် ဢၼ်မီးၼွင်ၼမ်ႉၶႆႇပဵတ်းၼၼ်ႉ ၵႂႃႇတူၺ်းၼႂ်းၼၼ်ႉ၊ ထွတ်ႇၶႅပ်းလႅပ်ႈၶႅပ်းတိၼ်ဝႆႉၵၼ်ၼွၵ်ႈ။ ၽိူဝ်ႇၶဝ်ၵႂႃႇတူၺ်းလိၵ်ႈ ဢဝ်ၶိုၼ်းမႃးတူၺ်းၼႆ ၶႅပ်းတိၼ်ၼၼ်ႉ ပိူၼ်ႈမႃးပိၼ်ႇဢဝ်ၵႂႃႇယဝ်ႉ။ ၶႅပ်းတိၼ်မႂ်ႇၼၼ်ႉ ပိူၼ်ႈဢဝ်ၵႂႃႇ ပိူၼ်ႈဝႆႉပၼ်ၶႅပ်းတိၼ်ၵဝ်ႇဝႆႉဝႃႈ။ မၼ်းၵေႃႈဝႃႈ ၸႂ်လမ်ၵႂႃႇၵမ်း ဢေႃႈ တီႈငဝ်ႈၸိုင်ႈသင်ႇၶႃႇပုတ်ႉထၽႃႇသႃႇ ယင်းတိုၵ်ႉမႃးမီးၽူႈလၵ်ႉယူႇၼႆ ဝႃႈၸိူင်ႉၼႆၼႆႉၼႃႇ။ ယင်းတိုၵ်ႉမီးၽူႈလၵ်ႉယူႇၼႆ ၸႂ်လမ်မႃးၵႂႃႇၼႃႇ။ မၼ်းၵေႃႈလၢတ်ႈလုၵ်ႈယိင်း လုၵ်ႈယိင်း လုၵ်ႈသၢဝ်မႃးတူၺ်းလူး ၶႅပ်းတိၼ်ၵဝ်ၼႆႉ တီႈၸိူင်ႉၼႆၼႆႉ မႃးမီးၵူၼ်းလၵ်ႉၼႆၼႆ။ လုၵ်ႈယိင်းသမ်ႉၶူဝ်မၼ်းဝႃႈ မၼ်းသမ်ႉယၢမ်ႈႁေႃးတြႃးပၼ်လုၵ်ႈယိင်းမၼ်းဢႃႈ။ မၼ်းသမ်ႉယၢမ်ႈႁေႃးတြႃးပၼ်လုၵ်ႈယိင်းမၼ်းၸိူင်ႉႁိုဝ်ၼႆ မၼ်းသမ်ႉၸၢင်ႈဝႃႈ မဵဝ်းႁိုဝ်ၼႆၵေႃႈ မၼ်းပဵၼ်ဝူတ်ႈၼႆ ပဵၼ်ၼင်ႇၵေႃႈ ပဵၼ်ဝူတ်ႈဝၼ်းလင်။ ပေႃးႁဝ်းယၢမ်ႈလၵ်ႉပိူၼ်ႈၵေႃႈ ပိူၼ်ႈၶိုၼ်းလၵ်ႉႁဝ်းၼႆ မၼ်းသမ်ႉယၢမ်ႈႁေႃးၸိူင်ႉၼႆပၼ်လုၵ်ႈယိင်းမၼ်းဝႃႈ။ လုၵ်ႈယိင်းသမ်ႉသူႇၶူဝ်မၼ်းဝႃႈ မႂ်းၶူဝ်ႁင်းလႆႈဢီႈၼႆ ပေႃးၼႃႇ ၶွင်ၸၢတ်ႈၵွၼ်ႇ ပေႃးယၢမ်ႈလၢႆႈၶႅပ်းတိၼ်ပိူၼ်ႈၼိုင်ႈၼႆဝႃႈ။ မၼ်းသမ်ႉလီဢၢႆၶိုၼ်းဝႃႈ ၵေႃႈမႆႈဢၢႆၸႂ်တႄႉၼႄႇၼႆ။ လုၵ်ႈယိင်း မႂ်းယႃႇပေၵႂႃႇလၢတ်ႈပိူၼ်ႈၼႃႇၼႆဝႃႈၼႃႇ၊ မႂ်းယႃႇပေၵႂႃႇလၢတ်ႈပိူၼ်ႈၼႆဝႃႈ။ ႁေး ဢၼ်လၢတ်ႈဢိူဝ်ႈၼႆ ယႃႇပေၵႂႃႇလၢတ်ႈပိူၼ်ႈ ၵဝ်တေၵႂႃႇသိုဝ်ႉလဵၵ်ႉမႂ်းၶဝ်ႈသွႆးၼႆဝႃႈၼႆၼႃႇ၊ ၵဝ်လႆႈဢၢႆပိူၼ်ႈၼႆဝႃႈၼႆၼႃႇ။ ႁဝ်းလူဝ်ႇပွင်ႇၸႂ်ၸိူင်ႉၼၼ်ၼေႃႈ၊ ၶူဝ်းႁဝ်းလူႉၵႂႃႇ သုမ်းၵႂႃႇ ႁၢႆၵႂႃႇၸိူင်ႉၼၼ် မိူၼ်တင်းဝႃႈ ႁဝ်းသႂ်ႇတႅၼ်းၼီႈ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ပေႃးမေႃဢဝ်တြႃးသႂ်ႇၸႂ်ၸိူင်ႉၼႆၼႆ ၸႂ်ႁဝ်းၼႆႉ ပေႇၵႂႃႇၼေႃႈ၊ ၸွင်ႇပေႇဢမ်ႇပေႇဢႃႈ။ တၢင်းမႆႈႁဝ်းၼၼ်ႉ ပေႇၵႂႃႇ။ ဢေႃႈ ၸၢတ်ႈၵွၼ်ႇၵဝ်ၵႂႃႇမၢပ်ႇပိူၼ်ႈ လၵ်ႉပိူၼ်ႈ လႅၼ်ပိူၼ်ႈမႃးၼႆ ၸၢတ်ႈၼႆႉ ၼီႈၵဝ်ပေႇဢၼ်ၼိုင်ႈဢေႃႈၼႆ ႁဝ်းလူဝ်ႇဝႆႉၸႂ်ၸိူင်ႉၼၼ်ၼႃႇ။ ၽေႃးၵပျႃႉသၼႃႇၵေႃႈ ၸၢင်ႈၺႃး ႁႂ်ႈမႆႈ ရေႃးၵပျႃႉသၼႃႇၼႆၵေႃႈ ၸၢင်ႈၺႃး ယေႃးၵီႇၶဝ် ၸွင်ႇလႆႈၸၢင်ႈၺႃး ၸဵပ်းၸဵပ်းၶႆႈၶႆႈ ၸဵပ်းတူဝ်ၸဵပ်းၶိင်းဢေႃႈ။ ပေႃးပဵၼ်မႃးၸိူင်ႉၼၼ် ႁႂ်ႈပိူၼ်ႈမႃးၶၢမ်ႇတၢင်ႁဝ်း ၸွင်ႇတေလႆႈ လႆႈ တူဝ်ၸဝ်ႈၵဝ်ႇလႆႈၸင်း ႁႂ်ႈၶၢမ်ႇဢဝ်ဝႆႉ ၸဵပ်းႁူဝ်ၶႆႈၼႆၵေႃႈ ၶႆႈယူႇႁင်းၵူၺ်းၵေႃႈ ၽႂ်ၵေႃႈဢမ်ႇၸၢင်ႈမႃးႁဵတ်းႁိုဝ်ပၼ်ႁဝ်း ၸွင်ႇတေၸၢင်ႈ။ ၵေႃႉပဵၼ်ဢူႈႁဝ်းႁူဝ်ၶႆႈၼႆ ႁဝ်းႁၵ်ႉမၼ်းဢေႃႈ ၸွင်ႇႁၵ်ႉဢမ်ႇႁၵ်ႉ။ ႁူဝ်ၶႆႈဢူႈၼၼ်ႉ လုၵ်ႈၸၢႆးလုၵ်ႈယိင်းဢူႈ မီးပဵၼ်သၢမ်သီႇၵေႃႉၼႆ ၽႄပၼ်ၵေႃႉဢိတ်းလႄႈ ၸွင်ႇတေလႆႈ လႆႈ ၵႃႈတေလႆႈၶၢမ်ႇ။ ပေႃးဝႃႈ ရေႃးၵႃႇမိပ်ႇငႅၼ်းမႃးၼႆၵေႃႈ ၸဵပ်းၸဵပ်းၶႆႈၶႆႈ ၵမ်ႈၽွင်ႈ ၼမ်ႉတႃပေႃးတူၵ်း ၸွင်ႇတူၵ်းဢမ်ႇတူၵ်း၊ ၵမ်ႈၽွင်ႈ ပဵၼ်ၶဵဝ်ႈၶိုၼ်ႈၼႆ ဢမ်ႇၸၢင်ႈၵိၼ်ႁၢင်ႈ ၼမ်ႉတႃပေႃးတူၵ်း။ ၵမ်ႈၽွင်ႈ လႆႈၽႃႇဝႆႉ လႆႈတတ်းဝႆႉ လႆႈတႅပ်းဝႆႉ ၸိူဝ်းၼၼ်ႉၼႆၵေႃႈ ၸဵပ်းၸဵပ်းၶိုၼ်ႈၶိုၼ်ႈၼႆ ၼမ်ႉတႃတူၵ်းႁႆႈ သမ်ႉႁွင်ႉႁႃဢူႈႁႃမႄႈ မႆႈၸႂ်မႆႈၶေႃး ၸိူဝ်းၼၼ်ႉၼႆၵေႃႈ ႁဝ်းတေၸၢင်ႈၺႃးယူႇ ၸွင်ႇတေၸၢင်ႈၺႃး။ ပေႃးၺႃးမႃးၸိူင်ႉၼၼ်ၼႆ ရေႃးၵပျႅတ်ႉသၼႃႇၼႆ ယေႃးၵီႇႁဝ်းၶဝ်ၼႆႉ ႁဝ်းလူဝ်ႇလႆႈဢဝ်သင်ၵႄႈဝႆႉၼႆ ႁဝ်းတေလႆႈဢဝ်ဝိပသ်သၼႃႇၼႆႉၵႄႈဝႆႉ၊ တေလႆႈဢဝ်သင်ၵႄႈဝႆႉ၊ ဢဝ်ဝိပသ်သၼႃႇတြႃးႁေၵႄႈ၊ ဢဝ်ဝိပသ်သၼႃႇတြႃးၵႄႈၼႆႉ မၼ်းၵႄႈလႆႈ။ တႃႇႁဝ်းတေလႆႈမႆႈၸႂ် မၼ်းတေဢမ်ႇပေႃးမီး မၼ်းတေဢမ်ႇႁႅင်းယႂ်ႇလႆႈ။ ပေႃးႁဝ်းၶတ်းၸႂ်ႁဵတ်းၼႆၵေႃႈမႄႈ ရေႃးၵပျႅတ်ႉသၼႃႇၼႆႉ ဢမ်ႇၸႂ်ႈဝႃႈႁဝ်း ၸဵပ်းၸဵပ်းၶႆႈၶႆႈ ပဵၼ်ပၢင်ပီပၢင်လိူၼ် ၼွၼ်းၸႂ်ၽၢႆႇလႄႈ ၸင်ႇတေႁွင်ႉဝႃႈ ရေႃးၵပျႅတ်ႉသၼႃႇၼႆ မဵဝ်းၼၼ်ႉဢမ်ႇၸႂ်ႈၵူၺ်း။ ၼၼ်ႉၵေႃႈပဵၼ်ယူႇမဵဝ်းၼိုင်ႈ။ ၵူၺ်းၵႃႈ ဢၼ်ရေႃးၵပျႅတ်ႉသၼႃႇႁဝ်းပဵၼ်ယူႇသေႇသေႇၼၼ်ႉၼႆ မိူၼ်ၸိူင်ႉႁဝ်းၼင်ႈႁိုင်ႁိုင်ၼႆၵေႃႈ ရေႃးၵပျႅတ်ႉသၼႃႇၼၼ်ႉပေႃႇမႃး ၸွင်ႇပေႃႇဢမ်ႇပေႃႇ၊ ၸွင်ႇၵူၼ်ႉဢမ်ႇၵူၼ်ႉ၊ ၵူၼ်ႉဢေႃႈ။ ယေႃးၵီႇၶဝ်မႃးၼင်ႈတြႃး 1 ၸူဝ်ႈမူင်း 2 ၸူဝ်ႈမူင်းၼႆ ၵူၼ်ႉၼႆပေႃႇမႃး ပဵၼ်ႁၢင်ႈၼႆ ႁဝ်းထူပ်းၺႃးရေႃးၵပျႅတ်ႉသၼႃႇ။ တၢမ်ႇရေႃးၵပျႅတ်ႉသၼႃႇၼၼ်ႉပဵၼ်မႃး ၵွပ်ႈပိူဝ်ႈႁဝ်းဢမ်ႇၶႂ်ႈထူပ်းမၼ်းလႄႈ ႁဝ်းၸင်ႇႁဵတ်းမွင်ၶူဝ်ႁႂ်ႈယုၵ်ႉပႅတ်ႈၼႆၼၼ်ႉၼႃႇၼေႃႈ။ တၵႃႉမွင်ၶူဝ်တီႈၼႆႈၵၼ်ၼႆၼႃႇ။ ၵၢပ်ႈမၼ်းပုပ်ႉမူတ်းယဝ်ႉ ၵၢပ်ႈဝၢၼ်ႈမွင်ၶူဝ်ၼႆၼႃႇ။ တိုၵ်ႉယုၵ်ႉပႅတ်ႈ ယုၵ်ႉပႅတ်ႈၼႆ ႁဝ်းဢမ်ႇၶႂ်ႈထူပ်း ရေႃးၵပျႅတ်ႉသၼႃႇ။ ပဵၼ်ႁိုဝ်ပဵၼ် ႁဝ်းဝႄႈမၼ်းၵေႃႈ ဢမ်ႇလွတ်ႈလႆႈ။ ၸွင်ႇတေလွတ်ႈလႆႈ၊ ဢမ်ႇလွတ်ႈလႆႈ။ ၵႃႈတေလႆႈတေႃႇသူႈမၼ်းယဝ်ႉ။ ပဵၼ်ႁိုဝ်ပဵၼ် ဢမ်ႇလႆႈပွၵ်ႈၼိုင်ႈၵေႃႈ ပတ်ႉႁႂ်ႈမၼ်းလႆႈပွၵ်ႈၼိုင်ႈၵႂႃႇၼႆ ႁဝ်းလူဝ်ႇဝႆႉၸႂ်ၸိူင်ႉၼႆ။ ၸႂ်ႁဝ်းယႃႇပေဢွၼ်ႇ ယႃႇပေယွၼ်ႇ။ ပိူၼ်ႈၼႆႉ ပေႃးပဵၼ်ၼၼ်ပဵၼ်ၼႆ ၵဝ်ၼႆႉ ႁႂ်ႈပႆႇပဵၼ်ႁိုဝ်လႃႇၼႆၵေႃႈ ယႃႇပေၶွႆပိူၼ်ႈ။ ပုၼ်ႈၽႂ်ပုၼ်ႈမၼ်း တြႃးၽႂ်တြႃးမၼ်း ယိူင်ႈၵၼ်ၸွင်ႇတေလႆႈ ဢမ်ႇလႆႈ။ ၸွမ်းၼင်ႇတြႃးၼႂ်းတူဝ်ႁဝ်းပဵၼ်မႃး ရေႃးၵပျႅတ်ႉသၼႃႇၵဝ်ပဵၼ်မႃးယဝ်ႉ ၵဝ်ယုၵ်ႉပႅတ်ႈမၼ်းၵေႃႈ မၼ်းပူၼ်ႉၼႆ ပဵၼ်ႁိုဝ်ပဵၼ် ၵဝ်တေပႂ်ႉတူၺ်းမၼ်းလူးဝႃႈၼႆ တေလႆႈၶတ်းမၼ်းယူႇသေႇသေႇတႄႉၵေႃႈ ဢမ်ႇဝႃႈ ယေႃးၵီႇႁဝ်းၶဝ် မၢင်တူၺ်း မၢင်ပွၵ်ႈၵေႃႈ ဢဝ်ၼႃႇလီႇႁေဝႃႈ၊ မၢင်ပွၵ်ႈၵေႃႈ တေလႆႈဢဝ်တြႃးဝႃႈ ၼေႃႈ၊ မၢင်ပွၵ်ႈၵေႃႈ ဢဝ်ၼႃႇလီႇဝႃႈ၊ မၢင်ပွၵ်ႈ ဢဝ်တြႃးဝႃႈ၊ တေလႆႈဢဝ်သင်ဝႃႈၵေႃႈ ဢဝ်တြႃးဝႃႈ၊ မၢင်ပွၵ်ႈၵေႃႈ ဢဝ်ၼႃႇလီႇဝႃႈ။ ပေႃးဝႃႈမၼ်းပႆႇယွမ်းသေဢိတ်း ဝၼ်းလႂ်ဝၼ်းလႂ်ၵေႃႈ မိူၼ်ၼႆ မိူၼ်ၼႆၼႆ ၸိူင်ႉၼၼ်သမ်ႉ ႁဝ်းသမ်ႉတေလႆႈဢဝ်တြႃးဝႃႈ ယေႃးၵီႇႁဝ်းၶဝ် တေလႆႈဢဝ်သင်ဝႃႈ ဢဝ်တြႃးဝႃႈ။ ဝၼ်းလႂ်ဝၼ်းလႂ် ႁဝ်းၼင်ႈ 1 မူင်းၼႆၵေႃႈ မႃးပဵၼ်ၸိူင်ႉၼႆယဝ်ႉၵႂႃႇ။ ထိုင်ၼင်ႇထႅင်ႈပွၵ်ႈ မႃးၼင်ႈ 1 မူင်းၵေႃႈ ၶိုၼ်းမိူၼ်ၸိူင်ႉၼႆယဝ်ႉၵႂႃႇ။ ဢမ်ႇၸႂ်ႈပွၵ်ႈၼႆႉလႄႈ ဢဝ်ယၢမ်းမွင်းဝႃႈၼႆႉ ဢမ်ႇလႆႈယဝ်ႉ၊ တေလႆႈဢဝ်တြႃးဝႃႈ ဢဝ်ရေႃးၵပျႅတ်ႉသၼႃႇၼႆႉဝႃႈ။ မၼ်းပဵၼ်မႃး ၵေႃႈလႄႈ ပႂ်ႉတူၺ်းတူဝ်မၼ်းသမ်ႉ ပေႃးႁၼ်တီႈသုတ်းတီႈပုတ်းမၼ်းၵႂႃႇလူးဝႃႈ မၼ်းတေပဵၼ်ႁိုဝ် လွႆလုၵ်ႈၼႆႉ မိူဝ်ႈလႂ်မိူဝ်ႈလႂ်ၵေႃႈ ဢမ်ႇၶၢမ်ႈလႆႈၼႆ။ ပေႃးဢမ်ႇပႆႇၶၢမ်ႈလႆႈလွႆ ပေႃးၼႆၸိုင် ၽၢႆႇပုၼ်ႉလွႆၼႆႉ မီးသင်သွင်ႁဝ်းသမ်ႉတေႁူႉ ဢမ်ႇႁူႉ။ လွႆတုၵ်ႉၶဝေႇတၼႃႇႁဝ်းၼႆႉ ၸင်ႇဝႃႈ ႁဝ်းဢမ်ႇၶတ်းၸႂ် ၸိုၼ်ႈယိုၼ်ႈၵၼ်ႈၶၼ်ႇတီႇ ႁႂ်ႈမၼ်းပူၼ်ႉတူၺ်းၼိုင်ႈပွၵ်ႈ ပေႃးၼႆၸိုင် ၽၢႆႇပုၼ်ႉမီးသင်ၼႆ ယေႃးၵီႇႁဝ်းၶဝ် ဢမ်ႇပႆႇႁူႉလႆႈ။ ပိူၼ်ႈလၢတ်ႈၼႆၵေႃႈ တေဢမ်ႇပႆႇယုမ်ႇ။ ၼႆႉပဵၼ်သင်ၼႆ ပဵၼ်ရေႃးၵပျႅတ်ႉသၼႃႇ။ ပဵၼ်သင်ၵေႃႈ ရေႃးၵပျႅတ်ႉသၼႃႇ။ ယေႃးၵီႇႁဝ်းၶဝ် မႃးၼင်ႈၵၢၼ်တြႃး မိူဝ်ႈလႂ် 3 ဝၼ်း 4 ဝၼ်း ၸိူဝ်းၼၼ်ႉၼႆ လွင်ႈမႆႈၸႂ်ၼႆႉ သမ်ႉပေႃးမီးမႃးလူး သမ်ႉမီး မီး လူႉလူႉလူႉ ၵဝ်ၼႆႉ ဢမ်ႇလႆႈဢဝ်ယူႇၼႆ မႆႈၸႂ်ၼႃႇၼႃႇ။ ၼၼ်ႉ သေႃးၵၼႆႉ ပဵၼ်မႃး ၽြႃးပဵၼ်ၸဝ်ႈဝႃႈလႄႈ ဢသေႃးၵံၼႆႉၼႃႇ ယႃႇပေႁႂ်ႈလႆႈမီးလွင်ႈမႆႈၸႂ်။ မၼ်းပဵၼ်မႃးၸိူင်ႉႁိုဝ်ၵေႃႈ ႁဝ်းလူဝ်ႇလႆႈၶၢမ်ႇတေႃႇသူႈမၼ်း။ ယေႃးၵီႇႁဝ်းၶဝ် ၵဝ်ၼႆႉ ပဵၼ်သင် ပဵၼ်မႃးၸဵပ်း တိူင်းမၼ်းလႄႈ ၼႆ ႁဝ်းၶၢမ်ႇတူၺ်း လွင်ႈလႂ် ႁႂ်ႈပေႃးပဵၼ်မင်ႇၵလႃႇမၢႆ 36 ၼႆႉ ဢသေႃးၵံ ၸဵပ်းမႃး ၶိုၼ်ႈမႃး မူၺ်ႈမႃး ၼႂ်းတူဝ်ႁဝ်း လိူတ်ႇမႃး မႆႈမႃး မႆႈၸႂ် တိူင်းမၼ်းလႄႈ ၶႂ်ႈပဵၼ်ႁိုဝ်ပဵၼ်ၼႆ ဢၼ်ၼႆႉ ပဵၼ်မင်ႇၵလႃႇတြႃးယဝ်ႉ။ ဢၼ်ႁဝ်းယိူၼ်ႉၵၼ်ႈလႆႈၼႆႉ ၶၼ်ႇတီႇလႆႈၼႆႉ မႆႈၸႂ် ၽြႃးပဵၼ်ၸဝ်ႈၵေႃႈ သွၼ်ဝႆႉ တူဝ်ၸဵပ်း ယႃႇပေႁႂ်ႈၸႂ်ၸဵပ်း ဝႃႈၼႆ။ ဝႃႈႁိုဝ်ၵေႃႈ တူဝ်ႁဝ်းတႄႉၵေႃႈၸဵပ်း ၵူၺ်းၵႃႈ ယႃႇပေႁႂ်ႈၸႂ်ၸဵပ်းၼႆ။ ၸႂ်ႁဝ်းၼႆႉ ယႃႇပေႁႂ်ႈမၼ်းၸဵပ်း။ ပေႃးၸႂ်ႁဝ်းဢမ်ႇပၼ်မၼ်းၸဵပ်းၼႆ ၼႆႉပဵၼ်ဢသေႃးၵ။ ပဵၼ်ဢၼ်ၵေႃႈ ဢသေႃးၵၼႆႉ ပဵၼ်မင်ႇၵလႃႇယဝ်ႉ။ ပဵၼ်သင် မင်ႇၵလႃႇယဝ်ႉ။ ယေႃးၵီႇႁဝ်းၶဝ် ၼင်ႈတြႃးမႃးၼႆႉ ယႃႇပေပဵၼ်ၸႂ် ႁူင်ႇၸႂ်မႆႈၵွပ်ႈမၼ်း။ ဢေႃႈ တိုၵ်းမၼ်း မၼ်းၶႂ်ႈပဵၼ်ႁိုဝ်ပဵၼ် ဢဝ်မၼ်းဝႃႈလူး၊ မၼ်းတေပေႉပဵၼ်လႆႈတၢၼ်ႇႁိုဝ်ၼႆ တမ်းပိုတ်ႇပၼ်မၼ်းပႅတ်ႈလႄႈ မၼ်းၸိုဝ်ႈဝႃႈ ၵူႈၶိင်ႇၵူႈၶၢဝ်း။ မၢင်ပွၵ်ႈမၢင်လႂ် ႁဝ်းၼင်ႈတြႃးမႃး ပွၵ်ႈၼိုင်ႈလႄႈပွၵ်ႈၼိုင်ႈၼႆႉ မၼ်းမိူၼ်ၵၼ် ၸွင်ႇမိူၼ်ၵၼ်။ ၶၢဝ်းၼိုင်ႈလႄႈၶၢဝ်းၼိုင်ႈၼင်ႈ ဝၼ်းၼိုင်ႈလႄႈဝၼ်းၼိုင်ႈၼင်ႈၼႆႉ မၼ်းမိူၼ်ၵၼ်။ မၢင်ပွၵ်ႈမၢင်လႂ် ႁဝ်းၼင်ႈၼႂ်းတိုၵ်းၶႅမ်ႉ ပေႃးတိုၵ်းၶႅမ်ႉတိုၵ်းလီ ၼင်ႈသမႃႇထိႁဝ်းၵေႃႈမီး ထၢတ်ႈၸႂ်ႁႅင်းတြႃးႁဝ်းၵေႃႈယႂ်ႇ ပေႃးၼႆၸိုင် ဝၼ်းၸိူင်ႉၼၼ်ၼႃႇ မၢင်တူၺ်း ယေႃးၵီႇၶဝ် မၢင်တူၺ်း ဝတ်ႉတူၺ်းႁႂ်ႈမၼ်းလႆႈ။ ပေႃးႁဝ်းၸိုၼ်ႈလႆႈၼႆၵေႃႈ မၼ်းပူၼ်ႉၼႃႇ။ ဢဝ်တီႈတၢင်းယၢမ်းၼႆႉ ၼႂ်းဝၢၼ်ႈၼႆႉ ၼၢႆးၶၢဝ် ၼွင်ပိင်ႇၵွင်ႈ မၼ်းၼင်ႈႁႄႉတူၺ်းတြႃး မၼ်းၵေႃႈၸဵပ်းတုၵ်ႉၶမၼ်းၼႆႉ လိူဝ်ၸႂ်။ မၼ်းၵေႃႈဝႃႈ ပဵၼ်ႁိုဝ်ပဵၼ် ၸဝ်ႈသြႃႇဝႃႈတီႈႁဝ်း ယိူၼ်ႉလႆႈၵေႃႈယိူၼ်ႉ ၼႆဝႃႈၼႆ။ ဝႃႈႁိုဝ်ၵေႃႈ ယိူၼ်ႉလႆႈၵေႃႈယိူၼ်ႉၼႆ ၸဝ်ႈသွၼ်ၶဝ် တီႈတၢင်းယၢမ်းၼႆႉၼႃႇ ယိူၼ်ႉလႆႈၵေႃႈယိူၼ်ႉ ဢမ်ႇယိူၼ်ႉလႆႈၵေႃႈယိူၼ်ႉ ၼႆၵေႃႈၼႃႇ ၸဝ်ႈသွၼ်ၼႆႉၼႃႇ။ ပေႃးႁဝ်းၵေႃႈသွၼ်ၸိူင်ႉၼႆၵေႃႈ သွၼ်ဝႃႈႁိုဝ်ၵေႃႈ သဵင်ဢမ်ႇႁႅင်းလႃႈ။ ဢဝ်ၶေႃႈၼႆႉသႂ်ႇၸႂ်ၵူၺ်း ယႃႇၶၢဝ်ၵေႃႈလႆႈ ၼင်ႈ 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 တေၸႃႉ 1 မူင်းၼႆႉ ၼင်ႈ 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 တွင်းပေႃးၶိုၼ်းၶျႃႉတြႃးၼႆႉ မၼ်းၼင်ႈၵႂႃႇ 13 ၼႃႇရီႇဢႃႈ။ တေႃႇထိုင်တီႈလဵဝ် မၢင်ပွၵ်ႈမၼ်းၼင်ႈ ၼင်ႈတေႃႇမိူင်းပူႇလႅင်း မိူင်းပူႇလႅင်းဢႃႈ ယႃႇၶၢဝ်ၵေႃႈၼၼ်ႉၼႃႇ။ ပိင်ႇၺႃႇတႄႉ မၼ်းမေႃသင် မေႃလိၵ်ႈသင် ၵူၺ်းၵႃႈ ႁဵတ်းၵေႃႈယိူၼ်ႉၼၼ်ႉၼႃႇ ႁဵတ်းၵေႃႈႁင်ၵေႃႈ ဢဝ်ၼၼ်ႉသႂ်ႇၸႂ် ယိူၼ်ႉလႆႈၵေႃႈယိူၼ်ႉ ယိူၼ်ႉလႆႈၵေႃႈယိူၼ်ႉၼႆ ဝေႇတၼႃႇၼႆႉ မၼ်းဢမ်ႇၵူဝ်ဢႃႈ။ ၵွပ်ႈပိူဝ်ႈသင် ၵွပ်ႈပိူဝ်ႈမၼ်းယိူၼ်ႉလႆႈၵႂႃႇၼိုင်ႈပွၵ်ႈၼႆ။ ပေႃးယိူၼ်ႉလႆႈၵႂႃႇၼိုင်ႈပွၵ်ႈလီလီယဝ်ႉၼႆ တၢင်ႇပွၵ်ႈမႃး မၼ်းမႃးၵေႃႈ ႁဝ်းႁူႉလွင်ႈတၢင်းမၼ်းလႄႈ ႁဝ်းဢမ်ႇၵူဝ်မၼ်းဢႃႈ။ ထၢင်ႇဝႃႈ ဢသေႃးၵမ်ႇၼႆႉ မၼ်းၸဵပ်းမႃးၼႆႉ ပဵၼ်ရေႃးၵပျႅတ်ႉသၼၼႆႉ ယေႃးၵီႇၶဝ်မႃးၼင်ႈတြႃးၼႆႉ ႁဝ်းၺႃးပျႅတ်ႉသၼဢၼ်လႂ်ၼႆႉ ၺႃးရေႃးၵပျႅတ်ႉသၼ ၺႃးပျႅတ်ႉသၼဢၼ်လႂ်။ တူဝ်ၶၼ်ႇထႃႇၼႆႉ ပဵၼ်ယေႃးၵႃႇဝႆႉ ၵူႈၶိင်ႇၵူႈၶၢဝ်းၼႃႇ။ ၵူၼ်ႈႁႃႉ ၼိတ်ႉႁႃႉ လိူတ်ႇႁႃႉ မႆႈႁႃႉ ၼိုင်ႈၵမ်းပဵၼ်ၼိုင်ႈမဵဝ်း ႁႂ်ႈမၼ်းၸွမ်းၸႂ်ႁဝ်း ၸွင်ႇမၼ်းၸွမ်း၊ ၶႂ်ႈမၼ်းႁၢႆၼႆ ၸွင်ႇႁၢႆ။ ၵႃႈၸူးၸဝ်ႈၶဝ်ပဝ်ႇဝႃႈၼႆ ဢူင်ၽႃႉႁႂ်ႈမၼ်းႁၢႆ ၸွင်ႇတေလႆႈ။ မၼ်းလႆႈ ႁဵတ်းႁိုဝ်ၵေႃႈဢမ်ႇလႆႈ။ ဢၼ်ႁဝ်းၼင်ႈၼင်ႈ ယေႃးၵီႇၶဝ် တေႃႈလဵဝ် ၼင်ႈမႃးလႆႈမႃး 5 ဝၼ်း 6 ဝၼ်းၼႆႉ မၢၵ်ႇၵွၵ်ႇၵေႃႈ တၼ်းတေဢွၵ်ႇမႃးဢေႃႈၵႃႈ ၸွင်ႇပႃးဢွၵ်ႇ ဢွၵ်ႇမႃး။ ၶႂ်ႈၵႂႃႇဝႃႈ မၼ်းဢွၵ်ႇမႃးၸိူင်ႉၼၼ် ႁဝ်းသမ်ႉၶႂ်ႈမၼ်းႁၢႆၼႆ တဵၵ်းပၼ်မၼ်း ၸွင်ႇလၼ်ႇပႅတ်ႈ မၼ်းလၼ်ႇ ယုပ်ႉပၼ်မၼ်း ၸွင်ႇဢွၵ်ႇ ဢမ်ႇဢွၵ်ႇ။ ပေႃးၶႂ်ႈမၼ်းဢွၵ်ႇၼႆ တေလႆႈထိုဝ် တေလႆႈၶၼ်ႇတီႇ တေလႆႈယင်းၵေႃႈ ၶၼ်ႇတီႇယိူၼ်ႉ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ ၼႆၵေႃႈယဝ်ႉ တြႃးၼႆႉ ၶႅမ်ႉမီးပိူၼ်ႈ ၽြႃးပဵၼ်ၸဝ်ႈၶဝ်ၵေႃႈႁေႃး ၵႃႈၵွၼ်ႇတွၼ်းဢွၼ်ၼႆႉ ပၢၼ်ၽြႃးပဵၼ်ၸဝ်ႈ ဢႃႇယုယိုၼ်းယၢဝ်း ၸိူင်ႉၼၼ်ၼႆႉ ၶဝ်ၸဝ်ႈဢမ်ႇသူႈႁေႃးတြႃးယၢဝ်း။ ၶၼ်ႇတီႇပရမမ်ႇ တပေႃးတိတိၵ်ႉၶႃႇၼႆႉ တေလႆႈယိူၼ်ႉၵၼ်ၶၼ်ႇတီႇဝႃႈၼႆ။ ပေႃးၶၼ်ႇတီႇၼႆႉ မျၢတ်ႈယဝ်ႉဝႃႈ၊ ပေႃးၶၼ်ႇတီႇၼႆႉ ပဵၼ်သင်ၵေႃႈ မျၢတ်ႈယဝ်ႉ။ ၶၼ်ႇတီႇၼႆႉ ၸဵပ်းတူဝ် ယႃႇပေႁႂ်ႈမႃးၸဵပ်းၸႂ်ၼႆ ယေႃးၵီႇၶဝ် ဢဝ်ၼႆႉသႂ်ႇၸႂ်ၵူၺ်းလႃႈ။ ဢဝ်လၢႆးတႆးၼွၵ်ႈၼႆႉၼႆႉ တေလႆႈဢဝ်လၢႆးသင် ႁူႉၸႂ်ၼႆႉ မၼ်းၶႂ်ႈပဵၼ်တႆးဝဵင်းမူတ်းယဝ်ႉလႃႈ။ ဢဝ်လၢႆးတႆးဝဵင်းၵေႃႈ ဢမ်ႇလႆႈ တြႃးၼႆႉၼႃႇ။ တေလႆႈဢဝ်လၢႆးတႆးၼွၵ်ႈ သိုဝ်ႈသိုဝ်ႈယူဝ်းယူဝ်း ထွမ်ႇၵႂၢမ်းသြႃႇ ယိူၼ်ႉလႆႈၵေႃႈ ဢမ်ႇယိူၼ်ႉလႆႈၵေႃႈ သဵင်ပႆႇပေႃးႁႅင်းဢႃႈ ၵမ်းဢေႈ။ တဵဝ်းတူၺ်းလၢႆၵမ်း သဵင်ပႆႇပေႃးမႃးႁႅင်းဢႃႈ။ ဝၼ်းၼႆႉဢမ်ႇလႆႈ ဝၼ်းတေမႃး ႁႂ်ႈမၼ်းလႆႈဢႃႈၼႃႇ။ ယေႃးၵီႇၶဝ် ယႃႇပေၸႂ်လဵၵ်ႉ၊ ဝၼ်းၼိုင်ႈ ဝၼ်းၼိုင်ႈ မၼ်းတေလႆႈယူႇ။ ယေႃးၵီႇၶဝ် ၸူဝ်ႈၵႃႈဝေႇတၼႃႇႁဝ်း ပႆႇပူၼ်ႉ ႁဝ်းလူဝ်ႇတိုၵ်းမၼ်းဢွၼ်တၢင်း၊ တိုၵ်းမၼ်း ထၢင်ႇဝႃႈ ဢသေႃးၵမ်ႇၼႃႇ ယႃႇပေႁႂ်ႈလႆႈမႆႈၸႂ်ၼႃႇ။ သီႇလပျႅတ်ႉသၼ ပေႃးဝႃႈ သိၼ်ႁဝ်းလူႉၵႂႃႇ ႁၵ်းၵႂႃႇ ၸိူဝ်းၼၼ်ႉၼႆၵေႃႈ ႁဝ်းၵေႃႈၽိတ်း ပႃႇၼႃႇတိပၢတ်ႈဝႃႈ သင်ဝႃႈ ၸိူဝ်းၼၼ်ႉၼႃႇ မၼ်းၵေႃႈလႆႈမႆႈၸႂ်ၼေႃႈ။ တိတ်ႉထိပျႅတ်ႉသၼၼၼ်ႉလႄႈ ႁဝ်းဢဝ်ဢႃႇယုၽိတ်းၼႆၵေႃႈ ႁဝ်းတေလႆႈၵႂႃႇတူၵ်းငရၢႆး ႁႂ်ႈတေလႆႈမႆႈၸႂ်ၼႆ။ ပေႃးဢဝ်ဢႃႇယုၽိတ်း ယုမ်ႇၽိတ်း ယုမ်ႇၽိူၼ်ၸိူဝ်းၼၼ်ႉၼႆၵေႃႈ ႁဝ်းဢမ်ႇလႆႈယဵၼ်ၸႂ်ဝႃႈ လိူဝ်သေတြႃးၽြႃးပဵၼ်ၸဝ်ႈၼႆၵေႃႈယဝ်ႉ ဢၼ်တေပၼ်ႁဝ်းယဵၼ်ၸႂ်ၼၼ်ႉၼႆ။ ၵွပ်ႈပိူဝ်ႈၸိူင်ႉၼႆ ႁဝ်းလူဝ်ႇၸွမ်းတြႃး တေႃႇၽြႃးပဵၼ်ၸဝ်ႈ ဢသေႃးၵမ်ႇၼႆ လွင်ႈလူၺ်ႈဢမ်ႇမီး လွင်ႈမႆႈၸႂ်ၼၼ်ႉၼႆ ဢေႇတမ်ႇ မင်ႇၵလမုတ်ႉတမံၼႆ ဢၼ်ၼႆႉၶဝ်ႈပဵၼ်မင်ႇၵလႃႇလီ ပုၼ်ႈတႃႇၵတ်းယဵၼ်မိူဝ်းၼႃႈယဝ်ႉၼႆ ႁဝ်းလူဝ်ႇပွင်ႇၸႂ်။ ၵွပ်ႈပိူဝ်ႈၸိူင်ႉၼႆ တႃႇတေပဵၼ်လႆႈဢသေႃးၵၼၼ်ႉၼႆ ႁဝ်းလူဝ်ႇလႆႈၶတ်းၸႂ်ယိူၼ်ႉ တေလႆႈႁႅင်းၵေႃႈ ၶတ်းၸႂ်ယိူၼ်ႉ၊ ၵႃႈၼွၵ်ႈၵေႃႈ တေလႆႈယိူၼ်ႉ၊ ၵႃႈၼႂ်းၵေႃႈ တေလႆႈယိူၼ်ႉ၊ တၢင်းၼွၵ်ႈတၢင်းၼႂ်း တေလႆႈယိူၼ်ႉ တင်းသွင်ၽၢႆႇ။ ၸွင်ႇၸႂ်ႈဢမ်ႇၸႂ်ႈ။ တေလႆႈယိူၼ်ႉ။ ပိူင်လူင်မၼ်း တေယိူၼ်ႉတၢင်းၼႂ်းၼႆႉ ႁႂ်ႈမၼ်းလႆႈလႆႈ။ ပေႃးႁဝ်းယိူၼ်ႉလႆႈတၢင်းၼႂ်း တူဝ်ၶၼ်ႇထႃႇႁဝ်းၼႆႉ ပဵၼ်ပဵၼ် လူႉလူႉ ၸဵပ်းၸဵပ်း ၶိုၼ်ႈၶိုၼ်ႈ ၵူၺ်းၵူၺ်း။ ႁဝ်းယိူၼ်ႉလႆႈတၢင်းၼႂ်းတူဝ်ႁဝ်းၼႆႉၼႆႉ ဢၼ်ၵႃႈၼွၵ်ႈမၼ်းၼၼ်ႉတႄႉ မၼ်းဢမ်ႇၶႂ်ႈလႃႇသင်ယဝ်ႉ။ ပိူၼ်ႈၶႂ်ႈဝႃႈသင်ယဝ်ႉ ၶႂ်ႈလႃႇၵေႃႈယဝ်ႉ ၶႂ်ႈပေႃႉၵေႃႈယဝ်ႉ ၶႂ်ႈႁႅမ်ၵေႃႈယဝ်ႉ ရႁၼ်းတႃႇၶဝ်ၸဝ်ႈၼႆႉ မိူၼ်ၸိူင်ႉၸဝ်ႈမွၵ်ႉၵလၢၼ်ႇၶဝ် ပိူၼ်ႈမႃးပေႃႉမႃးႁႅမ်မၼ်းၸဝ်ႈ မၼ်းၸဝ်ႈဢမ်ႇၸႂ်လမ်လူင်။ ဢေႃႈ ပဵၼ်ဝူတ်ႈဝၼ်းလင်ၵေႃႈ ၸၢတ်ႈၵွၼ်ႇၵဝ်လႆႈပေႃႉပိူၼ်ႈဝႆႉ ပိူၼ်ႈၶိုၼ်းမႃးပေႃႉၵဝ်ၵေႃႈ တေပေႇယဝ်ႉၼႆ ၶၢမ်ႇဢဝ်ၸူၼ် 500 ပေႃႉမၼ်းၸဝ်ႈ။ ၶဝ်ပိူၼ်ႈမၼ်းၸဝ်ႈ ယၢမ်ႈၵႂႃႇႁႅမ်ပေႃႈမႄႈမၼ်းတၢႆၼၼ်ႉ ဝူတ်ႈၶိုၼ်းမႃးတွပ်ႇၼႆ ဢေႃႈ ဝူတ်ႈၵဝ်မီးဝႆႉလူင်ၼႆ မႆႈၸႂ်ႁႂ်ႈဢိတ်း ၸွင်ႇမႆႈၸႂ်ႁိုဝ်။ ၸင်ႇဝႃႈ သိုဝ်ႈသိုဝ်ႈၵေႃႈဝႃႈ ၸင်ႇဝႃႈ ပေႃးႁဝ်းယိပ်းၵမ်တြႃးဝႆႉ ၵမ်မၼ်ႈမၼ်ႈ ပၼ်ႇၵႅၼ်ႇၵႅၼ်ႇ ပေႃးၼႆၸိုင် တႃႇႁဝ်းတေလႆႈမႆႈၸႂ်ၼၼ်ႉ မၼ်းမီး။ ၸင်ႇဝႃႈ ဢသေႃးၵမ်ႇၼႆႉ ႁႂ်ႈပေႃးပဵၼ် မင်ႇၵလႃႇမၢႆ 36 ၼႆႉ ႁဝ်းလူဝ်ႇပေပွႆႇၽႃႈတြႃး ႁဝ်းလူဝ်ႇယိပ်းၵမ်တြႃးဝႆႉသေႇသေႇၼႆႉ ၺႃးလွင်ႈပျႃႉသၼႃႇဢၼ်လႂ်သေဢမ်ႇဝႃႈ ပေႃးဝႃႈႁဝ်းမီးတြႃး မေႃသႂ်ႇၸႂ်ဝႆႉ ပေႃးၼႆၸိုင် ဢေႃႈ မၼ်းပဵၼ်ဝၼ်းလင်ႁဝ်း ပဵၼ်ႁိုဝ်မႃးၵေႃႈ ပဵၼ်ဝၼ်းလင်ႁဝ်း ဝူတ်ႈႁဝ်းပေႇယဝ်ႉ ႁဝ်းလူဝ်ႇဝူၼ်ႉၸိူင်ႉၼႆၼေႃႈ။ ပေႃးပဵၼ်ၸိူင်ႉၼၼ်မႃးၼႆ လွင်ႈလႆႈတၢင်းမႆႈၸႂ်ၼႆႉ တေၵၢင်းယႃႈၼႆႉ လွင်ႈလႆႈမင်ႇၵလႃႇလီၼၼ်ႉၼႆႉ တေပဵၼ်မႃးၵူႈၶိင်ႇၵူႈၶၢဝ်းၼႆႉ ဢွၼ်ၵၼ်ပွင်ႇၸႂ်ၸိူင်ႉၼႆႁေ ၸိူဝ်းယေႃးၵီႇၶဝ်တင်းမူတ်းတင်းသဵင်ႈၼႆႉၵေႃႈ ဢသေႃးၵ လွင်ႈလႆႈမီးတၢင်းမႆႈၼၼ်ႉၼႆႉ ႁႂ်ႈလႆႈႁွတ်ႈႁၢင်ႈထိုင်တူဝ်ႁင်းၽႂ်ႁင်းမၼ်း ၶၼ်ၶၼ်ဝႆးဝႆး သေၵမ်းလူၺ်ႈတႃႉၼေႃႈ။